ယိင်းမုင်ႈမွင်းယူႇ တႃႇသေႇတႃႇတေဝႃႈ တေလႆႈဢဝ်ႁဵတ်းယႃႈသႄႉၶႄႇၼႆလႄႈၼႆ ယၢမ်ႈၸႂ်ၼွင်ႉယိင်းၵႂႃႇၵူႈဝၼ်းၵူႈပီၵူႈၼႂ် ဢၼ်ဝႃႈၼႆႉ မီးၼင်ႇၼႆၶႃႈ။ ၼႂ်မွင်ၼွၵ်ႈ ၼူၵ်ႉၸွၵ်ႇမွင်ႁၢင်ၶူမ်ႈၶဵဝ် ပၼ်လၢႆလၢႆ ပၢႆႈပေႃႉလူမ်ႉ ပႅတ်ႉၶုၼ်လႆႈၶႅမ်ႉသႃႇ ပႅတ်ႉသျႃးတူၵ်းငရၢႆး ပႂ်ႉသုၼ်ႇၸၢင်ႈၶႄႁၢမ် ပႂ်ႉယၢမ်ႈတူၵ်းလိုၼ်းပိူၼ်ႈ ပၼ်တီႈမႆႈဝႆႉတီႈယဵၼ် ပေႃႉၵေႃႈဢမ်ႇလၵ်း သၵ်းၵေႃႈဢမ်ႇလႅမ် ပေႃးႁူႉၸၵ်းတုၵ်ႉၶ ယႃႇပေၵႂႃႇၸူးမၼ်း ပီႈၼွင်ႉဢမ်ႇမႅၼ်ႈၵၼ် ၽႂ်ႁၼ်ပိူၼ်ႈၶႂ်ႈႁၢၵ်ႈၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉႁႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ ၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇ ၽူႈလူင်ႉလႅၼ်ႇ သင်ႇၶႃႇရႁၢၼ်းၸဝ်ႈ သင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး မဝ်ႇၵႃး ယွၼ်းၵုမ်ႈၵွမ်ႈၼွမ်းဝႆႈ ၵဵဝ်ႇၸႃးၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ ၽႅဝ်ထိုင် ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ်ပၢႆ ပေႃးမၵ်ႉႁူဝ်ၸႂ် မၼေႃးၵမ်ႇ တေမႆႈလွင်ႈတၢင်းမဵတ်ႉတႃႇတြႃး သဵတ်ႈၸႃႇတြႃး ပေႃးမႃးၼႂ်းၵႄႈၵၢင် မၼေႃးၵမ်ႇ မၵ်ႉႁူဝ်ၸႂ် ပီႈၼွင်ႉတႆး လႆႈၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်း လုၵ်ႈလၢၼ် ၺႃႇတိၵ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ ႁႂ်ႈလႆႈထွမ်ႇယိၼ်း ဢုပ်ႇဢူဝ်းၸူးၵၼ် သိုပ်ႇသၢၼ် ပိုၼ်ၽႄလွင်ႈၽႃႇသႃႇ သႃႇသၼႃႇ ၽိင်ႈထုင်းၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီၶွင်မျၢတ်ႈ ပီႈၸေး ဢယေးယႂ်ႇ ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ် ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ဢေႃႈၼေႃႈ။ ထွမ်ႇတႄႇငဝ်ႈ တေႃႇထိုင်ပၢႆ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ၵၢမ်ႇဢွၼ်ႇပီႈၸၢႆး တူၵ်းလိုၼ်းၵႂႃႇယဝ်ႉ၊ မိူဝ်ႈတိုၵ်ႉဢၢၼ်းႁၵ်ႉသူၼင်ႈယူႇ။ ပိူၼ်ႈဢွၼ်ၵၼ်ဝႃႈ ၼၢင်းမီးၸူႉယဝ်ႉ၊ ဢမ်ႇထိုၵ်းၸၢႆးပီႈႁၵ်ႉယဝ်ႉႁိုဝ်။ ၸႂ်ပီႈတေလွမ်လွမ်သေ ဢၢၼ်းႁၵ်ႉၼွင်ႉတေႃႇသူယဝ်ႉ။ ၵွပ်ႈပိူဝ်ႈတၢင်းႁၵ်ႉၸၢႆးၼႆႉ ဢၢၼ်းဝႆႉတႃႇသူၵေႃႉလဵဝ်။ ၵၢမ်ႇဢမ်ႇထိုၵ်းၼႆၵေႃႈ ၸႂ်ႁၵ်ႉဢမ်ႇႁၢႆ လွမ်ႁၵ်ႉသိမ်းဝႆႉၼႂ်းၸႂ်။ ၸၢႆးၼႆႉ ပဵၼ်မႃးဢမ်ႇလီ တီႈပွႆးသိူဝ်းမူၼ်ႈၵႄႇၵူၼ်းၼမ် ႁၼ်ပိူၼ်ႈမေႃပၼ် ႁဵတ်းပွႆးပၢင်ၶႅၵ်ႇ ဢမ်ႇထိုၵ်ႈၸၢႆးၼင်ႈၶၢင်ႈယဝ်ႉၼေႃႈ။ ႁူဝ်ၸႂ်ပီႈလွမ်လွမ်သေ တူၵ်းၼမ်ႉတႃယူႇယဝ်ႉၼေႃႈ။ ၽႂ်တေမႃးႁူႉထွမ်ႇလႆႈလႄႈ မႃးၶၢမ်ႇတၢင်းၸၢႆးႁဝ်း တၢင်းဢမ်ႇထိုၵ်ႈၵၼ်ယဝ်ႉ ယႃႇမၼ်းၵွၼ်ႇလႄႈ ယဵၼ်သီဝႆႉယဝ်ႉၼႂ်းၸႂ်။ ၶၢမ်ႇဢွၼ်ပီႈၸၢႆး တူၵ်းလိုၼ်းၵႂႃႇယဝ်ႉ မိူဝ်ႈတိုၵ်ႉဢၢၼ်းႁၵ်ႉသူၼင်ႈယူႇ ပိူၼ်ႈဢွၼ်ၵၼ်ဝႃႈ ၼၢင်းမီးၸူႉယဝ်ႉ ဢမ်ႇထိုၵ်ႈၸၢႆးပီႈႁၵ်ႉယဝ်ႉ။ ၸႂ်ပီႈတေလွမ်လွမ်သေ ဢၢၼ်းႁၵ်ႉၼွင်ႉတေႃႇသူယဝ်ႉ ၵွပ်ႈပိူဝ်ႈတၢင်းႁၵ်ႉၸၢႆးၼႆႉ ဢၢၼ်းဝႆႉတႃႇသူၵေႃႉလဵဝ် ၵၢမ်ႇဢမ်ႇထိုၵ်ႈၼႆၵေႃႈ ၸႂ်ႁၵ်ႉဢမ်ႇႁၢႆ လွမ်ႁၵ်ႉသိမ်းဝႆႉၼႂ်းၸႂ်။ ၵၢမ်ႇဢွၼ်ႇၸၢႆးၼႆႉ ပဵၼ်မႃးဢမ်ႇလီ တီႈပွႆးသိူဝ်းမူၼ်ႈၵႄႇၵူၼ်းၼမ် ႁၼ်ပိူၼ်ႈမေႃပၼ် ႁဵတ်းပွႆးပၢင်ၶႅၵ်ႇ ဢမ်ႇထိုၵ်ႈၸၢႆးၼင်ႈၶၢင်ႈယဝ်ႉၼေႃႈ။ ႁူဝ်ၸႂ်ပီႈလွမ်လွမ်သေ တူၵ်းၼမ်ႉတႃယူႇယဝ်ႉၼေႃႈ။ ၽႂ်တေမႃးႁူႉထွမ်ႇလႆႈလႄႈ မႃးၶၢမ်ႇတၢင်းၸၢႆးႁဝ်း ၵၢမ်ႇဢမ်ႇထိုၵ်ႈၵၼ်ယဝ်ႉ ယႃႇမၼ်းၵွၼ်ႇလႄႈ ယဵၼ်သီဝႆႉယဝ်ႉၼႂ်းၸႂ်။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249 ၶႃႈ။ ထိုင်ၶိင်ႇၼႃႇလီႇၵွင်မွင်ယၢမ်းမႅတ်ႈယဝ်ႉၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းၼွမ်းမိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ မႂ်ႇသုင်ၶႃႈ။ ႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈဢေႃႈ။ ဢမ်ႇဝႃႈတၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 1980 10 သျႄး 10 ထွမ်ႇယိၼ်းဢဝ်တီႈ ယႃႇတိၵႃႇ ပီႈလႄႈၼွင်ႉၼွင်ႉ လႄႈ ပီႈမိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉ တႆးသေႇလီၵေႃႈယဝ်ႉၼေႃႈ။ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း လႆႈၼဵၵ်းတိတ်းတၢမ်းဝႆႉယူႇ တၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ PAN KAO ၶႃႈ။ ယဝ်ႉၵေႃႈ ၸိူဝ်းၸမ်ပႆႇလႆႈၼဵၵ်းတိတ်းတၢမ်းၵေႃႈ တၢင်းလႅင်းၾဵတ်ႉပုၵ်ႉ တႆးထႆး 198 ၵေႃႈ ၼဵၵ်းတိတ်းတၢမ်းဝႆႉၸွမ်းၵၼ် ႁႂ်ႈပီႈၼွင်ႉတႆး လႆႈပဵၼ်ပုၼ်ႈၼိုင်ႈ ပဵၼ်ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး ႁႂ်ႈလႆႈၶၢမ်ႈပူၼ်ႉ တၢင်းတုၵ်ႉၶယၢပ်ႇၵိၼ်းၵၼ်သေလႄႈ ပဵၼ်ၵိူၼ်ႇငိုၼ်းၵိူၼ်ႇၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး ႁႂ်ႈလႆႈပဵၼ်ၵိူၼ်ႇငိုၼ်းၵိူၼ်ႇၶမ်း လုၵ်ႈလၢၼ်ပီႈၼွင်ႉတႆး လႆႈတႆႈၶိုၼ်ႈၵႂႃႇ ႁႂ်ႈပဵၼ်ၽူႈမၢၵ်ႈမီးလီပဵၼ် ၵတ်းယဵၼ်တူဝ်တွၼ်း ပုၼ်ႈၽွၼ်းလုၵ်ႈလၢၼ်ပီႈၼွင်ႉတႆး ႁႂ်ႈတဵမ်လူၺ်ႈလွင်ႈသိၼ် လွင်ႈသမႃႇထိ လွင်ႈပိင်ႇၺႃႇ တႃႇယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ ၵူၼ်း 10 ၵူၼ်း ပၢၼ် 10 ပၢၼ် လုၵ်ႈလၢၼ်ပီႈၼွင်ႉတႆး ႁၼ်တၢင်းဢယေးယႂ်ႇ ဢယေးယႂ်ႇလွင်ႈပီႈၸေး ၽႃႇသႃႇသႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီၵမ်လီ ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ တီႈပဵၼ်ပီႈၸေးဢယေးယႂ်ႇ ၶွင်ၸိူဝ်ႉၶိူဝ်းတႆး ၸွမ်းၵၼ်ဢေႃႈ။ ၼႂ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈ။ တီႈငဝ်းၶဝ်ႈၼႃႇလီႇ ၵွင်မွင်းယၢမ်းမႃး လွမ်မူၼ်ႈတူၼ်ၸႂ်ပၼ် ၼမ်ႉၵႂၢမ်းတႆးပၢၼ်ၵဝ်ႇသေလႄႈ လႆႈဢဝ်ၽိင်ႈထုင်းပၢႆးမွၼ်း လွင်ႈႁႆႈၵွင်မွင်းဢဵၼ်ႁႄႈ ပီႈၸေးဢယေးယႂ်ႇၶိူဝ်းတႆး လွမ်မူၼ်ႈတူၼ်ၸႂ်ပၼ်သေယဝ်ႉလႄႈ ၼမ်ႉၵႂၢမ်းပုၵ်ႉတီႈၼိုင်ႈၵေႃႈ ၸၢႆးသၢႆမၢဝ်း ပေႃႈလုင်းသၢႆမၢဝ်း ပေႃႈထဝ်ႈသၢႆမၢဝ်း ဢမတဢမတ ၽူႈၶႅၼ်ႇၽူႈလူင်ႉလႅၼ်ႇ တၢင်းတႅမ်ႈတၢင်းႁွင်ႉ ၽိင်ႈထုင်းပၢႆးမွၼ်းၶိူဝ်းတႆး ၸိုဝ်ႈၵႂၢမ်းဝႃႈ ၵၢမ်ႇဢမ်ႇလီ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် မိူဝ်ႈႁဝ်းတိုၵ်ႉပဵၼ်ၵူၼ်းမုၼ်းပဵၼ်ႁၢင်ႈယူႇၼႆႉ မွင်ၵေႃႉၵိူတ်ႇမႃး မီးတၢင်းၸေးၸုင်ႇ ၵူႈသမ်ႇၵူႈလွင်ႈ ဢမ်ႇဝႃႈတၢင်းႁၢင်ႈလီလႅပ်ႈလဝ်း ပၢၼ်ၵူၼ်းႁဝ်း ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢႃးလူဝ်းလူဝ်းလူဝ်း မွင်ၵေႃႉမီးၽူဝ်တီႈလီ မီးမေးတီႈလီ ဢုၵ်ႉၸႃႇပိၵ်ႉၸေးၼႆႉ ၵိၼ်ပေႃးဢမ်ႇသဵင်ႈ ၸႂ်ႉပေႃးဢမ်ႇသဵင်ႈ ၼုင်ႈပေႃးဢမ်ႇသဵင်ႈ လိူဝ်ၵိၼ်လိူဝ်ၸႂ်ႉ လိူဝ်ၸၢႆႇလိူဝ်ၵဵပ်း ဝိၼ်ႇဝၢႆႇၵႂႃႇတၢင်းလႂ်ၵေႃႈ ပဵၼ်တီႈလီၸူမ်းၸွမ်း ပဵၼ်တီႈလီယႅၵ်ႉတူၺ်း ၶွင်ဝေႇၼေႇယသတ်ႉတဝႃႇ ၽီသၢင်သတ်းၵူၼ်း။ ၵူၺ်းၼႃႇ မွင်ၵေႃႉၵေႃႈ ၵိူတ်ႇပဵၼ်ၵူၼ်းမႃးၵေႃႈ ၵၢမ်ႇၸတႃႇဝႃႇသၼႃႇၼၼ်ႉ ႁၢႆႉၼႃႇ ၶူဝ်းတႃႇတေၼုင်ႈတေဝႆ ပေႃးဢမ်ႇမီး ၶဝ်ႈၼမ်ႉၶဝ်ႈၽၵ်း တႃႇတေတီႈၵိၼ်တေယမ်ႉ ပေႃးဢမ်ႇမီး ၼၼ်ႉၼေႃႈ လႆႈၽၢၼ်ႁၢင်ႈၽၢၼ်ငဝ်း လႆႈၽၢၼ်ဢုၵ်ႉၸႃႇပိၵ်ႉၸေး ၽၢၼ်ၽူဝ်ၽၢၼ်မေး ၽႅဝ်ဢုၵ်ႉၸႃႇပိၵ်ႉၸေး ငိုၼ်းၶမ်းၼႆႉ ႁႃတႃႇၵိၼ်တႃႇဢိုပ်းတႃႇ ၵွပ်ႈဢီႈသင်လႃႇ ၵွပ်ႈပိူဝ်ႈဝူတ်ႈၵၢမ်ႇၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ ဝူတ်ႈၵၢမ်ႇတေလီ ဝူတ်ႈၵၢမ်ႇတေႁၢႆႉ ၵေႃႈယူႇၼႂ်းပႃႇရမီႇ လႆႈႁဵတ်းဢၢင်ႈသၢင်ႈပွင်ဝႆႉ ၼႂ်းၸၢတ်ႈပၢၼ် မိူဝ်ႈႁဝ်းတိုၵ်ႉပဵၼ်ၵူၼ်းယူႇ။ ႁဝ်းၶႂ်ႈပဵၼ်ၽူႈမီးဝူတ်ႈၵၢမ်ႇ ၵၢမ်ႇၸတႃႇဝႃႇသၼႃႇတီႈလီ ပီတင်းပီ လိူၼ်တင်းလိူၼ် ဝူင်ႈတင်းဝူင်ႈ ဝၼ်းတင်းဝၼ်း ၶိူဝ်းတႆးႁဝ်း ၵိူတ်ႇၺႃးပုတ်ႉထၽႃႇသႃႇ ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ၵဵဝ်ႇၸႃးၵူဝ်ယမ် ၼပ်ႉယမ်ၵူဝ်းၵႂၢႆး တေႃႇပုတ်ႉထသႃႇသၼႃႇ တေႇဝတႃႇ သြႃႇသမႃး လႄႈ ၵုင်ႇၵုၼ်းမုၼ်ငဝ်း ပေႃႈမႄႈၽူႈမီးၵုင်ႇမီးမုၼ် ၶိူဝ်းတႆးႁဝ်း ထိုင်ၶတ်းၸႂ်ၶတ်းသီ သူၺ်ႇလၢင်ႉ ၵႃႇယ ဝၸီႇ မၼေႃးၵၢမ်ႇ ႁႂ်ႈမူတ်းႁႂ်ႈသႂ် ၸႂ်မၼေႃးၵၢမ်ႇ ႁႂ်ႈလႅင်းပၢင်ႇသေလႄႈ ပေႃးတၢင်းဝူၼ်ႉတီႈလီ မၼေႃးၵၢမ်ႇတီႈမၼ်းမူတ်းသႂ် ၸႂ်တီႈမၼ်းၸႅတ်ႈၸၢင်ႇ တၢင်းလႅင်းပၢင်ႇထွင်ႇပိူင်ပၼ် ၵႃႇယၵၢမ်ႇ တၢင်းႁဵတ်းၵေႃႈတေလီ ဝၸီႇၵၢမ်ႇ တၢင်းလၢတ်ႈၵေႃႈတေလီ ၼမ်ဝႃႈ လွင်ႈဢုပ်ႇလွင်ႈလၢတ်ႈ လွင်ႈတိူင်ႇပၢင်ႇ လွင်ႈဝွၵ်းဝၢၵ်ႇ လင်ႇၵႃႇၵပ်ႉပျႃး ၵႂၢမ်းလူင် ၵႂၢမ်းလွင်ႈၶူင်းၵေႃႈယဝ်ႉ ၵႂၢမ်းတႆးပၢၼ်ၵဝ်ႇ တႆးပၢၼ်မႂ်ႇၵေႃႈယဝ်ႉ တီႈလႆႈလွမ်မူၼ်ႈတူၼ်ၸႂ် ၶပ်ႉၶၢၼ်ႁွင်ႉဢွၵ်ႇမႃး ဢႃးလူဝ်းလူဝ်းလူဝ်း ၵူႈၸုပ်ႈၵူႈသႅၼ်း မၼ်းလီထွမ်ႇလီယိၼ်းၼႃႇ။ ပေႃးၸိူင်ႉၼင်ႇၼၼ် ပီႈၼွင်ႉတႆးႁဝ်းၶႃႈ ၸိူဝ်းၸႃႉၶတ်းၸႂ်ၵဵဝ်ႇၸႃး ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် ၸဵမ်ပၢၼ်ပူႇပၢၼ်ၼၢႆး သင်ႇသွၼ်သုင်းမႃႉ ဢေႃးဝႃႇတ လုၵ်ႈလၢင်းလုၵ်ႈလၢၼ်မႃး တူၺ်းဢဝ်ၶႃႈ။ လုၵ်ႈလၢင်းလုၵ်ႈလၢၼ်ပိူၼ်ႈၵေႃႈ မီးတၢင်းယဵၼ်ငႄႈ ႁူႉၵႂၢမ်းပေႃႈၵႂၢမ်းမႄႈ ယူႇၵႄႈၵၢင်တီႈလႂ်ၵေႃႈ ယူႇၸွမ်းလႆႈ၊ ၵတ်းၵေႃႈမေႃယူႇၸွမ်းလႆႈ၊ မႆႈၵေႃႈမေႃယူႇၸွမ်းပဵၼ်၊ ဢမ်ႇဢဝ်ၽေးၶဵၼ်ဢၼ်ႇတရႄႇၼၼ်ႉ ႁဵတ်းႁၢင်ႈတူဝ်ၸဝ်ႈၵဝ်ႇ ႁဵတ်းႁၢင်ႈၵူၼ်းႁိမ်းႁွမ်း ဢမ်ႇထုပ်ႉဢမ်ႇပေႃႉ ဢမ်ႇႁႅၼ်ဢမ်ႇငႅၼ်း ဢမ်ႇလၵ်ႉဢမ်ႇမၢပ်ႇဢမ်ႇမႂ် ဢမ်ႇၵူတ်ႉဢဝ်ၶွင်ၽႂ်လႂ် ဢမ်ႇလႆႈယႃႉတဝ်ႈၵဝ်းတေႃႇၸဝ်ႈလႂ်ပႃးလႂ်။ ၼၼ်ႉၵွပ်ႈဢီႈသင် ၵွပ်ႈပိူဝ်ႈပူႇၼၢႆး ဢွၼ်ႁူဝ်ထူဝ်းတၢင်း ၵေႃႇတင်ႈပုၵ်းတင်ႈဝႆႉ ပဵၼ်တၢင်းတီႈလီ ဢဝ်တၢင်းယဵၼ်ငႄႈ ၽိင်ႈထုင်းတၢင်းႁၢင်ႈလီ ဢွၼ်ႁူဝ်ထူဝ်းတၢင်း လူင်းဢလၢင်း တူၵ်းယူႇဝၢၼ်ႈလႂ်မိူင်းလႂ် ၸွမ်းၽႃႇသႃႇလႂ်ၵေႃႈ လုၵ်ႈလၢင်းလုၵ်ႈလၢၼ် ၶိူဝ်းပိူၼ်ႈ ဢမ်ႇတူၵ်းတၢင်းယၢပ်ႇၵိၼ်း။ ဢၼ်ၼႆႉထိုင်လႆႈႁွင်ႉဝႃႈ ၵၢမ်ႇလီၼႄႇ ၵၢမ်ႇဢမ်ႇလီၼႄႇ ယူႇတီႈတူဝ်ၽႂ်ၸႂ်မၼ်း တေမေႃငိူင်ႉဝႄႈ၊ ယူႇတီႈတူဝ်ၽႂ်ၸႂ်မၼ်း တေမေႃပိုတ်ႇၽုၺ်ႇ ၵၢမ်ႇၸတႃႇ ပၼ်သဵၼ်ႈတၢင်းတူဝ်ၸဝ်ႈၵဝ်ႇ လႆႈႁဵတ်းႁၢင်ႈသၢင်ႈပွင် ပီႈၼွင်ႉႁဝ်းၶႃႈၼေႃႈ။ ၵူမ်ႈၵွမ်ႈၼွမ်းဝႆႈ မႂ်ႇသုင်ႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃး မဵတ်ႉတႃႇပၼ် ပီႈၼွင်ႉဢမျႃးႁဝ်းၶႃႈ ႁႂ်ႈလီယူႇလီမၢၵ်ႈမီး တူဝ်တွၼ်းမဝ်ႇၵႃႈ တၢင်းၵဵဝ်ႇၸႃးပီႈၼွင်ႉတႆး တိမ်ႇၽိတ်းပိူင်ႁိူင်းၵိူင်း မၢႆမီႈဝၢၼ်ႈမိူင်း တိမ်ႇႁိူင်းၵိူင်း ၼႂ်းၶေႃႈပိၺ်ႇၸသီႇလႁႃႈပႃး ၵဵဝ်ႇၸႃးလွင်ႈလႂ်ၵေႃႈ ႁႂ်ႈလႆႈၼင်ႇသၼ်ႇတႃႇၵၢင်ၸႂ် ဢလူဝ်ႇၽႂ်မၼ်း မိူဝ်ႈလႆႈၽိတ်းပၢင်း ပူႇၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် မႃးၵူဝ်းၵႆႇတႆႈ ၼင်ႇတီႈၶႂ်ႈလႆႈၶႂ်ႈပဵၼ် ၶႂ်ႈၵတ်းၶႂ်ႈယဵၼ် ၶႂ်ႈမၢၵ်ႈၶႂ်ႈမီး ၶႂ်ႈတူဝ်ႈၶႂ်ႈတွၼ်း ပုၼ်ႈၽွၼ်း သႅင်ၽႆးတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် မျႃႉထွၵ်ႈမျွၵ်ႉပၼ် ႁႂ်ႈပီႈၼွင်ႉႁဝ်းၶႃႈ ၸဵဝ်းလႆႈတဵမ်ထူၼ်ႈၸေးၸုင်ႇ ၶိုၼ်ႈယႂ်ႇမၢၵ်ႈမီး တူဝ်ႈတွၼ်းသေၵမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉ ႁူပ်ႉထူပ်းထိုၵ်ႇၺႃးၵၼ် ပဵၼ်ဝၼ်းၵျႃႇသပတေး ဝၼ်းၽတ်း တီႈ 27 ၸမ်ၶဝ်ႈမႃးတိၵ်းတိၵ်းယဝ်ႉၶႃႈ။ ပၢင်ပွႆးပိၼ်ႇလၢႆးသၢင်ႈၵၢၼ်း ၶူးဝႃးၸဝ်ႈႁဝ်းၶႃႈ တေမီးၶိုၼ်ႈ ၼႂ်းဝူင်ႈတေမႃးၼႆႉယဝ်ႉ။ ပေႃးၸိူင်ႉၼင်ႇၼၼ် မိူဝ်ႈၼႆႉ ၵျႃႇသပတေး ဝၼ်းၽတ်း တီႈ 27 ၼႂ်းလိူၼ်ႁူၺ်ႇတီႈ 2 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး ပဵၼ်လိူၼ် 4 မႂ်ႇ ၶိုၼ်ႈ 1 ၶမ်ႈ ၸၢင်ႉၵႅဝ်ႈၸၢင်ႉၶမ်း ယုၵ်ႉတိၼ်တမ်း မႃးထိုင်ႁိူၼ်းထိုင်ယေး။ ပေႃးပဵၼ်လိူၼ် 4 ၵေႃႈပွင်ႇဝႃႈ ပဵၼ်လိူၼ်ၵူပ်ႉ ပဵၼ်လိူၼ်မႁႃႇမဵတ်ႉတႃႇမင်ႇၵလႃႇယႂ်ႇလူင် ၶွင်ပီႈၼွင်ႉတႆးႁဝ်း။ ၵွပ်ႈပိူဝ်ႈသင်လႃႇ ပိူၼ်ႈတေလႄႇၵၼ် ပုၵ်းႁိူၼ်းမႂ်ႇ ၶိုၼ်ႈယူႇႁိူၼ်းမႂ်ႇ သွင်ႇမင်ႇၵလႃႇ ၵူပ်ႉၵူႈၵိၼ် ၶႅၵ်ႇတေၼႃႈႁိူၼ်းတႃယေး ၵေႃႇတင်ႈပုၵ်းတင်ႈ တၢင်းမၢၵ်ႈမီးၸီးပွႆးယေး ၶႂၢၵ်ႈတၢင်းမၢၵ်ႈမီးၸီးပွႆးယေး တေတၢင်ႇထီးၵွင်းမူးၼႄႇၸႃႉ ၸိူဝ်းၼႆႉ ပိူၼ်ႈလႄႉၵၼ်လိူၼ်သီႇ မၼ်းပဵၼ်ပုၼ်ႈၽွၼ်းလီၼႃႇ။ မိူၼ်ၼင်ႇပီႈၼွင်ႉႁဝ်းၶႃႈ တွင်ႈထၢမ်မႃး မွင်တီႈမွင်တၢင်း ဢမ်ႇၼပ်ႉတွၵ်ႇတူၺ်းလိူၼ်လၢဝ်သေလႄႈ ၶႂ်ႈတၢင်ႇထီးၵွင်းမူး တၢင်ႇဝၼ်းလႂ်ၵေႃႈတၢင်ႇ ႁဵတ်းဝၼ်းလႂ်ၵေႃႈႁဵတ်း လႃႈလီႈႁဵတ်းၵႂႃႇ ၵမ်းလိုၼ်းသုတ်းမႃးၵေႃႈ ၵွင်းမူးၵေႃႈပဵၼ်ၵွင်းမူးႁၢမ်း ၼၼ်ႉၼေႃႈ မၼ်းပဵၼ်ၼင်ႇၼႆ။ ဢၼ်ၼၼ်ႉ ဢမ်ႇလႆႈဝႃႈႁင်းၽႂ်လႂ်ၶႃႈ ပူႇႁဝ်းၼၢႆးႁဝ်း မိူဝ်ႈပူၼ်ႉမႃး ဢၢၼ်ႇႁူဝ်ပၢၵ်ႇပီႁဵင်ပီၼၼ်ႉတႄႉ ပိူၼ်ႈတေတၢင်ႇထီးၵွင်းမူးၼႆႉ ၼႂ်းပီတင်းပီၼႆႉ ပိူၼ်ႈတေလႄႉၵၼ်ၵမ်ႈၼမ်ၵေႃႈ ပဵၼ်လိူၼ်သီႇမူၼ်း။ ဢၼ်ၼႆႉ ၶိူဝ်းတႆးႁဝ်းၼေႃႈ ပီႈၼွင်ႉႁဝ်းၶႃႈ။ ပၢႆပေႃးၼႂ်းလိူၼ်သီႇၼႆႉ ပိူၼ်ႈတေမီးပၢင်ပွႆးၽိင်ႈထုင်းတၢင်းႁၢင်ႈလီ တီႈလႆႈၵိုၵ်းဝႆႈၸွမ်းပုတ်ႉထသႃႇသၼႃႇ။ ပိူၼ်ႈတေမီးပွႆးၵွင်လူဝ်ႇၶႃႈ။ ပိူၼ်ႈဢဝ်ၽိုၼ်းႁဵတ်းပဵၼ်တုမ်ၽိုၼ်းသေလႄႈ ပိူၼ်ႈတိုတ်ႉၸၼ်ၵၼ် ဝၢၼ်ႈတႂ်ႈဝၢၼ်ႈၼိူဝ် ပွၵ်ႉတႂ်ႈပွၵ်ႉၼိူဝ် ပွၵ်ႉလႂ်ဝၢၼ်ႈလႂ် ပိူၼ်ႈတိုတ်ႉၸၼ်ပေႉ မီးတၢင်းၽွမ်ႉၽဵင်ႇၽွမ်ႉႁူမ်ႈၵၼ်ၵေႃႈ ဝၢၼ်ႈၼၼ်ႉ တေဢဝ်မိူဝ်းတႂ်ႈ ၼႂ်းဝၢင်းၵျွင်း တီႈႁဝ်းလႆႈပဵၼ်ၸဝ်ႈတၵႃႇ ၸဝ်ႈသတ်ႉထႃႇ။ ဢၼ်ၼႆႉ ပွႆးၵွင်လူဝ်ႇ ပိူၼ်ႈတေမီးၼႂ်းလိူၼ်သီႇ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပၢႆပေႃးလိူၼ်သီႇ ပိူၼ်ႈတေမီးပွႆး ၶိုၼ်ႈလွႆ ဝႆႈၸေႇတီႇၵွင်းမူး တီႈယူႇၼိူဝ်လွႆ ပီႈၼွင်ႉႁဝ်းၶႃႈ။ ၶိုၼ်ႈၵႂႃႇၼိူဝ်လွႆယဝ်ႉၵေႃႈ ၵႂႃႇဝႆႈၸေႇတီႇၵွင်းမူး တီႈလႆႈႁဵတ်းႁၢင်ႈသၢင်ႈပွင်ဝႆႉ ၼိူဝ်လွႆတီႈၼၼ်ႈတီႈၼႆႈ။ မိူၼ်ၼင်ႇပွႆးလိူၼ်သီႇမိူင်းၵိုင် ဢလူဝ်ႇလူဝ်ႇလူဝ်ႇ ၵိုၼ်းထူၼ်ႈၵူႈပီပီ ပီႈၼွင်ႉႁဝ်းၶႃႈၼေႃႈ။ ပၢႆပေႃးလိူၼ်သီႇမႃး ၽိင်ႈထုင်းတၢင်းႁၢင်ႈလီ ၶိူဝ်းတႆး ပၢႆးမွၼ်းတၢင်းႁၢင်ႈလီၼၼ်ႉ ဢလူဝ်ႇလူဝ်ႇ တီႈၸိုဝ်ႈသဵင်လိုဝ်းလင်ၵႂႃႇ ၵူႈဝၢၼ်ႈၵူႈမိူင်း ၼႂ်းၵမ်ႇၽႃႇလေႃးၵၼႆႉ ပိူၼ်ႈၶႂ်ႈမႃးတူၺ်း ပိူၼ်ႈၶႂ်ႈမႃးႁၼ် ပိူၼ်ႈၶႂ်ႈမႃးမူၼ်ႈမႃးပျေႃႇ ၼႂ်းပၢင်ပွႆး ပိူၼ်ႈႁွင်ႉဝႃႈ ပွႆးသၢင်ႇလွင်း ပီႈၼွင်ႉတႆးႁဝ်းၼေႃႈ။ ၵွပ်ႈဢီႈသင်လႃႇ ႁွင်ႉဝႃႈသၢင်ႇ ပေႃႇၸေးလေး သၢင်ႇလွင်း သၢင်ႇလႄႈလွင်း ပွႆး ဢၼ်ၼႆႉထႅင်ႈဢၼ်ပုၼ်ႈၼိုင်ႈ၊ သၢင်ႇၼႆႉထႅင်ႈပုၼ်ႈၼိုင်ႈ၊ လွင်းၼႆႉထႅင်ႈပုၼ်ႈၼိုင်ႈ။ လွင်းၼႆႉၵေႃႈ ပွင်ႇဝႃႈ ဢဝ်မႃးပွင်းၵၼ်ၶႃႈ။ ၵူၼ်းၽၢၼ်ၵူၼ်းမီး ၵူၼ်းယွမ်ၵူၼ်းပီး ႁၢင်ႈလီႁၢင်ႈၸႃႉ လုၵ်ႈၵူၼ်းၽၢၼ်ၵူၼ်းမီး ၵူၼ်းယွမ်ၵူၼ်းပီး ၼင်ႇႁိုဝ်ၵေႃႈယဝ်ႉ လွင်းၵေႃႈပွင်ႇဝႃႈ ဢဝ်မႃးပွင်းလေႃးၵၼ် ၼႂ်းဝၢၼ်ႈတၢင်ႇဝၢၼ်ႈ တေမႃးပွင်းယူႇတီႈၵျွင်းလဵဝ်ၵၼ် ပိူၼ်ႈထိုင်ႁွင်ႉဝႃႈလွင်း။ သၢင်ႇၵေႃႈပွင်ႇဝႃႈ တႃႇတီႈတေလႆႈလႅၵ်ႈလၢႆႈၵႂႃႇႁပ်ႉၶၢမ်ႇ ၼႂ်းသိၼ် 10 သဵၼ်ႈ ပီႈၼွင်ႉႁဝ်းၶႃႈ။ ပေႃးပဵၼ်သၢင်ႇ သၢင်ႇထၢၵ်ႈ ၸၢင်ႉထၢၵ်ႈၼႆႉ ပိူၼ်ႈႁွင်ႉဝႃႈသၢင်ႇ။ ပွႆးၵေႃႈပွင်ႇဝႃႈ ၵူၼ်းတေလႆႈၵိုၼ်း ၵူၼ်းၵူႈတီႈၵူႈတၢင်း တေမႃးၸူႉတုမ်ပွင်းလေႃးၵၼ် ၶိူဝ်းတႆးႁဝ်းထိုင်ႁွင်ႉဝႃႈ ပွႆးသၢင်ႇလွင်း။ ယဝ်ႉၵေႃႈ ပၢႆပေႃးလိူၼ်သီႇမူၼ်းမႃး ပီႈၼွင်ႉတႆးႁဝ်းၵေႃႈတေမီး ပိူၼ်ႈႁွင်ႉဝႃႈ ပွႆးလွင်းၶဝ်ႈသွမ်းသၢၼ် ၶဝ်ႈသွမ်းသၢၼ်ႁႅင်ႈ ပီႈၼွင်ႉႁဝ်းၶႃႈၼေႃႈ။ ပဵၼ်ၶဝ်ႈသၢၼ်ဝႃႈ ၵျႃႇသၢၼ် ၶဝ်ႈသဵၼ်ႈ ၶဝ်ႈသွႆး ဢေႃႇတေႃႇဝႃႈ ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈၼေႃႈ။ ပိူၼ်ႈတေမီးပွႆးလွင်းၶဝ်ႈသွမ်းသၢၼ်ႁႅင်ႈ ၼႂ်းလိူၼ်သီႇမူၼ်း။ ပီၼႆႉ လိူၼ်သီႇတေၵႂႃႇမူၼ်းႁူပ်ႉထူပ်းၺႃး ၵျႃႇသပတေး ဝၼ်းၽတ်း တီႈ 13 လိူၼ်သီႇမႂ်ႇ ၶိုၼ်ႈ 15 ၶမ်ႈ လိူၼ်သီႇမူၼ်း တၢင်းမိူင်းတႆးလႄႈမိူင်းထႆး ၽဵင်ႇပဵင်းၵၼ်ၶႃႈ ၼႂ်းၽွင်းယၢမ်းပီၼႆႉ။ ဢၼ်ၼႆႉပဵၼ်ၽိင်ႈထုင်းတၢင်းႁၢင်ႈလီၶွင်ပီႈၼွင်ႉတႆး ၼႂ်းၽွင်းယၢမ်းလိူၼ်သီႇ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉတွင်ႈထၢမ် ဢူဝ်ႈ တေဢဝ်လုၵ်ႈၵႂႃႇဢၢပ်ႈႁဵၼ်း ႁဵၼ်းလိၵ်ႈႁဵၼ်းလၢႆးပႃး ပေႃႈၸေးလေး တေဢဝ်ၵႂႃႇဢၢပ်ႈပဵၼ်ၵပီႇဢေႃႈ တေဢဝ်ၵႂႃႇႁဵတ်းသၢင်ႇလွင်းတီႈၼၼ်ႈတီႈၼႆႈ ႁဝ်းၵေႃႈလိူၵ်ႈတူၺ်းဢဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ ဝႃႈၵၢၼ်ၵျွင်းလႂ် ပိူၼ်ႈတေသွၼ်ပၼ်တၢင်းယဵၼ်ႇငႄႈ လုၵ်ႈလၢင်းလုၵ်ႈလၢၼ်ႁဝ်းၼႄႇ၊ ၵၢၼ်ၵျွင်းလႂ် ပိူၼ်ႈတေသွၼ်ပၼ်လိၵ်ႈလၢႆး ႁႂ်ႈလုၵ်ႈလၢင်းႁဝ်းလၵ်းလႅမ်ၵႂႃႇၼႃႈၼႄႇ။ ပီႈၼွင်ႉတႆးႁဝ်းၵေႃႈ လိူၵ်ႈယူၺ်းတူၺ်းဢဝ်ၶႃႈ။ ၶႃႈႁဝ်းဢမ်ႇလႆႈဝႃႈ တီႈၼၼ်ႈလီ တီႈၼႆႈဢမ်ႇလီ ႁဝ်းၶႃႈဢမ်ႇလႆႈဝႃႈ။ ၵွပ်ႈပိူဝ်ႈဝႃႈ ၼႂ်းပုတ်ႉထသႃႇသၼႃႇ ပုတ်ႉထသႃႇသၼႃႇ ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢမ်ႇဝႃႈ ၵုင်ႇၽြႃး တြႃး သင်ႇၶႃႇ ဢေႃးဝႃႇတတြႃးၼၼ်ႉတႄႉ ယူႇတီႈတူဝ်ၽႂ်ၸႂ်မၼ်း ယူႇတီႈသင်ႇၶႃႇၸဝ်ႈ မွင်ၸဝ်ႈမွင်ပႃး ပိူၼ်ႈၵေႃႈ ၶႅၼ်းလူင်ႉလႅၼ်ႇ တႃႇတီႈတေဢဝ်ဢေႃးဝႃႇတတြႃး မႃးသင်ႇသွၼ်သုင်ႇမႃႉဢေႃးဝႃႇတ ပၼ်ၵပီႇၸဝ်ႈသၢင်ႇ ဢၼ်ၸိူဝ်းၸႃႉတေလႆႈႁဵတ်းသၢင်ႇလွင်း။ မွင်တီႈမွင်တၢင်း ပိူၼ်ႈၵေႃႈဢမ်ႇပွင်ႇၸႅင်ႈလႅင်းလီ ႁဝ်းၶႃႈၵေႃႈဢမ်ႇလႆႈဝႃႈႁင်းၽႂ်လႂ်။ ပီႈၼွင်ႉတႆးႁဝ်းၶႃႈ လိူၵ်ႈယူၺ်းတူၺ်းဢဝ်ၶႃႈ။ မွင်တီႈမွင်တၢင်း ဢမ်ႇလႆႈသဵင်ႈငိုၼ်းႁေပျႃး ပီႈၼွင်ႉႁဝ်းၶႃႈ။ မွင်တီႈမွင်တၢင်းၵေႃႈ မၼ်းဢမ်ႇမီးငိုၼ်းသွင် ယႃႇပေမႃး၊ မၼ်းဢမ်ႇမီးငိုၼ်းသႅၼ် ယႃႇပေမႃး။ ၵျိူဝ်းၸႃးၵႂႃႇၶၢႆၶမ်းမႃးလႄႈ ၵႂႃႇၶၢႆငိုၼ်းၶမ်း ဢုၵ်ႉၸႃႇပိၵ်ႉၸေးလႄႈ ၸင်ႇၵွႆႈမႃးႁဵတ်းသၢင်ႇလွင်းၸွမ်းၵဝ်လႄႈ ၵေႃႈမီး ပီႈၼွင်ႉႁဝ်းၶႃႈ။ ၵူၺ်းၼႃႇၵေႃႈ ဢမ်ႇလႆႈဝႃႈႁင်းၽႂ်လႂ် ပီႈၼွင်ႉတႆးႁဝ်းၶႃႈၵေႃႈ လိူၵ်ႈယူၺ်းတူၺ်းဢဝ်သေလႄႈ တႅပ်းတတ်းဢဝ်ၵေႃႉလဵဝ်။ ပေႃးထိုင်ၽွင်းယၢမ်းလိူၼ်သီႇ ၵေႃႈတေပဵၼ်မီးၽိင်ႈထုင်းတၢင်းႁၢင်ႈလီ ၶိူဝ်းတႆးၵေႃႈ ပွႆးသၢင်ႇလွင်းၶႃႈ လိူၼ်သီႇလိူၼ်ႁႃႈ ၶွင်ပီႈၼွင်ႉတႆးႁဝ်း။ မိူဝ်ႈၼႆႉ လိူၼ်သီႇမႂ်ႇ ၶိုၼ်ႈ 1 ၶမ်ႈယဝ်ႉ မိူဝ်ႈၼႆႉၼေႃႈ။ ပေႃးပဵၼ်လိူၼ်သီႇ ၵေႃႈပွင်ႇဝႃႈ ပဵၼ်လိူၼ်မႃႉၶမ်ႈ ၶွင်ၵူၼ်းလူၵ်ႈဝၼ်းဢင်းၵႃး မင်ႇၵလႃႇလီ မင်ႇၵလႃႇမျၢတ်ႈ ၶွင်ၶိူဝ်းတႆးႁဝ်းၶႃႈ။ ဢမ်ႇလႄႉၵၼ် တႄႇၸႃႉႁဵတ်းႁႅၵ်ႈ ၵေႃႇတင်ႈပုၵ်းတင်ႈႁူပ်ႉထူပ်းၺႃး ၼႂ်းဝၼ်းဢၢင်ႇၵႃႇ ပေႃးပဵၼ်လိူၼ်သီႇ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉတႄႉ တၢင်းတီႈဢမ်ႇလီတူၵ်းသႂ်ႇ ယူႇၼႂ်းပႃႇထိူၼ်ႇ ဢမ်ႇလီတႄႇၸႃႉၶဝ်ႈပႃႇထိူၼ်ႇ တႅပ်းမႆႉယိုဝ်းသတ်းယိုဝ်းသိူဝ်ၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇ ၼႃႈၽၢႆႇတၢင်းၸၢၼ်းတၢင်းတႂ်ႈ ၽီလူင်ယူႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ မၼ်းမူၺ်ႉလွင်ႈႁိူၼ်းလႄႈဝၢၼ်ႈ ဢမ်ႇလီႁဵတ်းပွႆးသိုပ်ႇၸႃႇတႃႇ ၼႃႈဝၢၼ်ႈၼႃႈႁိူၼ်း ၶွၼ်ႇၽႂ်ပၢႆႈႁွင်ႉၶွၼ်ႇ ၶွၼ်ႇၵေႃႈဢမ်ႇမႃး။ မိူဝ်ႈၼႆႉပဵၼ်ဝၼ်းၽီၵိၼ်ၽီပႃး ဢမ်ႇလီမီးမႃႇသႃႇပၢင်သွမ်း ၽင်ၽီၽဝ်ၽီၶႃႈ။ တႄႇၸႃႉၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ပႆႇပဵၼ်ပုၼ်ႈၽွၼ်းလီ ၸႃႉၸိူဝ်းၼႆႉလီငိူင်ႉဝႄႈ တၼ်းတၼ်းယႃႇယႃႇ တႃႇတေတေႁဵတ်းႁႅၵ်ႈလႆႈ တႄႇၸႃႉတီႈႁႆႈတီႈသူၼ် ၽုၵ်ႇသွမ်ႈၶူဝ်းႁႆႈၶူဝ်းသူၼ် လႆႈယူႇဢေႃႈ။ လွင်ႈၼႆႉ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်း ၼႂ်းႁႆႈၼႂ်းသူၼ် ပႃး 16 လႅမ်ႈ ၽုၵ်ႇသွမ်ႈဢဝ်ၵိင်ႇဢဝ်ၵၢၼ် ၵေႃႈလႆႈယူႇၶႃႈ မိူဝ်ႈၼႆႉၼေႃႈ။ ၵွပ်ႈပိူဝ်ႈၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇၽႃႉ 23 ၸိုဝ်ႈတႄႇသၼ်ထီႇယၢမ်း တႄႇၸႃႉၽုၺ်ႇသႅင်ၵႃႉၶၢႆၶူဝ်းၵုၼ်ႇ လွင်ႈႁၢင်ႈၶိူင်ႈတၢင်းႁၢင်ႈလီ ၼၢင်းယိင်းၵူၼ်းၸၢႆး ယုၵ်ႉၶိတ်ႉတူၵ်းသႂ်ႇၼင်ႇၽႃႉ 66 ပၼ်ၶိုၼ်ႈ ၸိုဝ်ႈသႃႇထုယုၵ်ႉ ယုၵ်ႉၵႂႃႇယုၵ်ႉမႃးပဵၼ်မင်ႇၵလႃႇ တႃႇဢဝ်ၶူဝ်းၵုၼ်ႇ ဢဝ်တူင်ႉဢဝ်ၼိုင် ၶပ်ႉၶူဝ်းၵုၼ်ႇမႂ်ႇ ၵွပ်ႈပိူဝ်ႈပဵၼ်ဝၼ်းမႁႃႇသလေႃးၵ မေႃႈသွၼ်ႉမေႃႈ မေႃႈတဵင်ႇမေႃႈ ပဵၼ်ဝၼ်းဢႃႇၼႃႇယႂ်ႇ သူးတွင်းတိူင်ႇၵုင်ႇၵူၼ်းမုၼ်ငဝ်း ဢႃႇၼႃႇတီႈႁိူင်းပိူင်းသႂ်ၵႂႃႇၼႃႈ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၶူၼ်မၢၵ်ႇႁူဝ်ၶႅပ်းတိၼ် လႆႈလီဢေႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လွင်ႈၼႆႉၵေႃႈ လႆႈယူႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉတွင်ႈထၢမ် မိူဝ်ႈဝႃးတႆႈလွႆးၵဵဝ်ႇ ၵဵဝ်ႇပိူဝ်ႉပႅတ်ႈ မိူဝ်ႈဝၼ်းလိူၼ်သၢမ်လပ်း မိူဝ်ႈဝႃးယဝ်ႉ ပေႃႈၸေးလေး တေတႆႈဢဝ်ၶိုၼ်းဢေႃႈ။ ႁႂ်ႈပီႈၼွင်ႉႁဝ်းၶႃႈ တႆႈဢဝ်ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 28 လိူၼ်သီႇမႂ်ႇ ၶိုၼ်ႈသွင်ၶမ်ႈ ၼႂ်းဝၼ်းမိူဝ်ႈၽုၵ်ႈၼႆႉၶႃႈ။ တႆႈဢဝ်ၵၢင်ၼႂ်လႆႈၵၢင်ၶမ်ႈလီ ဢဝ်တဵၼ်းထႅင်ႈၸုမ်ႇမႂ်ႇ မိူဝ်ႈၽုၵ်ႈၼႆႉ ဢဝ်လႅမ်ႈၸေႈၽိူၵ်ႇ ၸေႈၶၢဝ် သထေးယူႇႁိူၼ်းၶမ်းၼၼ်ႉ ဝႆႉၽၢႆႇသၢႆႉမိုဝ်းႁဝ်း၊ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈၶႃႈ တႅမ်ႈၼႃႇမၸိုဝ်ႈသဵင် ၶိူဝ်းႁိူၼ်းႁဝ်း ဝၼ်းလိူၼ်ပီၵိူတ်ႇ တင်းၽူဝ်တင်းမေး တင်းလုၵ်ႈတင်းလၢင်း တႅမ်ႈသႂ်ႇတင်းသွင်လႅမ်ႈ တႅမ်ႈတႄႇဢဝ်ပၢႆတဵၼ်း ၵႂႃႇတၢင်းငဝ်ႈတဵၼ်းသေလႄႈ မိူဝ်ႈၽုၵ်ႈၼႆႉ ဢဝ်လႅမ်ႈၸေႈၽိူၵ်ႇ ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈၸေႈလိူင် ဝႆႉၽၢႆႇၶႂႃမိုဝ်းႁဝ်း ၵူဝ်းၵႂၢႆႇၽႆးၸပ်းတဵၼ်းတႆႈ သူးတွင်းတိူင်ႇဢဝ် ၼင်ႇႁိုဝ်ႁဝ်းၶႃႈ တေလႆႈလီသေဢွၼ်တွၼ်ႈသေၵဝ်ႇ။ ပၢတ်ႉထၼႃႇၶႂ်ႈလႆႈတၢင်းယူႇလီၵေႃႈ သူးတွင်းတိူင်ႇႁႃတၢင်းယူႇလီ၊ ပၢတ်ႉထၼႃႇၶႂ်ႈလႆႈတၢင်းမၢၵ်ႈမီး မၢၵ်ႈမီးတၢင်းယူႇလီ မၢၵ်ႈမီးငိုၼ်းၶမ်း ဢုၵ်ႉၸႃႇပိၵ်ႉၸေးၽူဝ်မေး ၼင်ႇႁိုဝ်တေၸွႆႈၵၼ်ႁဵတ်းဢၢင်ႈသၢင်ႈပွင် တေထုၵ်ႇမေႃပေႃးၵႂၢမ်းၵၼ်ၵႂႃႇ ဝၼ်းတၢင်းမိူဝ်းၼႃႈ ၼင်ႇႁိုဝ်ပၢၼ်ၵူၼ်းႁဝ်းၶႃႈ တေလႆႈၵိၼ်လိူင်ႇလူႇလိူင်ႇၼုင်ႈလိူင်ႇ လိူဝ်ၵိၼ်လိူဝ်ၸႂ်ႉလိူဝ်ၸၢႆႇလိူဝ်ၵဵပ်း ဝိၼ်ႇဝၢႆႇၵႂႃႇတၢင်းလႂ်ၵေႃႈ ႁႂ်ႈဝေႇၼေႇယသတ်ႉတဝႃႇ ၽီသၢင်သတ်းၵူၼ်း မဵတ်ႉတႃႇဢီးလူ ၸွႆႈမႃးၸွႆႈထွၵ်ႇမျွၵ်ႉပၼ်ႁဝ်းၶႃႈ တေလႆႈယွၼ်းသူးတွင်းတိူင်ႇ တၢင်းႁဵတ်းမႃးႁႃလႆႈ ဢမ်ႇမီးၽႂ်လႂ်ၸွမ်းႁုပ်ႈၸွမ်းၶႆႈ ၸွမ်းႁုပ်ႈသိမ်းဢဝ်ၶိုၼ်းသေလႄႈ ပၢၼ်ပဵၼ်ၵူၼ်းႁဝ်း ၼင်ႇႁိုဝ်ႁဝ်းၶႃႈ တေလႆႈႁူပ်ႉထူပ်းၺႃး ၼႃႈၵၢၼ်တီႈလီၵေႃႈယဝ်ႉ ပေႃႈလဵင်ႉမႄႈလဵင်ႉတီႈလီၵေႃႈယဝ်ႉ ၽူဝ်တီႈလီ မေးတီႈလီ လုၵ်ႈလၢင်းတီႈလီ ပေႃႈမႄႈတီႈလီ ႁဝ်းၸိူဝ်းၸႃႉပဵၼ်လုၵ်ႈလၢင်းမွင်ၵေႃႉၵေႃႈ ဢႃႈ လူဝ်ႇလူဝ်ႇ ၶမ်ၸႂ်ၼႃႇ ပေႃႈၸေးလေး ႁၼ်ပေႃႈႁၼ်မႄႈ မေႃးမေးၵၼ်ယူႇ ၵူႈၶမ်ႈၵူႈၼႂ် ၵဝ်တေမၢပ်ႇမႂ်း မႂ်းတေမႂ်ႇၵဝ် ၵဝ်တေသိူင်ႇတေႃႇမႂ်း မႂ်းတေသိမ်းတေႃႇၵဝ် ပေႃးၵိၼ်သုရႃႇပီႇယႃႇၼမ်ႉမဝ်း ဢႃႈ လူဝ်ႇလူဝ်ႇ ၵမ်းၵေႃႈၵႃႈသႂ်ႇၵၼ်ထႅင်ႈဝႃႈ ပေႃႈၸေးလေး မွင်ၵေႃႉလုၵ်ႈလၢင်းၵေႃႈ လႆႈတိူင်ႇပၢင်ႇၼင်ႇၼႆ။ ႁဝ်းပၢတ်ႉထၼႃႇႁႂ်ႈပေႃႈမႄႈႁဝ်း ထုၵ်ႇမေႃပေႃးၵႂၢမ်းၼႆၵေႃႈ ႁဝ်းၵေႃႈသူးတွင်းတိူင်ႇ မၼ်းတေပဵၼ်ပုၼ်ႈၽွၼ်းလီၼႃႇၶႃႈ။ မွင်ၵေႃႉၵေႃႈ ႁူပ်ႉထူပ်းၺႃးလုၵ်ႈလၢင်းတီႈဢမ်ႇလီၼႆလႄႈ ဢမ်ႇဢဝ်တဝ်ႈဢဝ်ထၢၼ်ႇ ဢဝ်ၵႅတ်ႉဢဝ်ၽိုၼ်း လႄႇၵၢင်ၶမ်ႈၵၢင်ၶိုၼ်း ပေႃးပိူၼ်ႈႁဵတ်းမၼ်းသမ်ႉ ပေႃးပိူၼ်ႈႁဵတ်းမၼ်းသမ်ႉလႄႇ ပေႃးပိူၼ်ႈတႄႇမၼ်းသမ်ႉယႃႉ ပေႃးပိူၼ်ႈၵျႃႉမၼ်းသမ်ႉၼႄး ပေႃးပိူၼ်ႈမေးမၼ်းသမ်ႉ ယႃႉတဝ်ႈၵဝ်ႈပႅတ်ႇထႅင်ႈ ၸႃႉၸိူဝ်းၼႆႉ။ ၼင်ႇႁိုဝ်လုၵ်ႈလၢင်းလုၵ်ႈလၢၼ်ၼႆႉ တူဝ်ႁဝ်းၼႆႉ တီႈႁဝ်းလႆႈယွၼ်းသူးတွင်းတိူင်ႇၼၼ်ႉ ၼင်ႇႁိုဝ်တေလႆႈမီး တေႇဝတႃႇ သြႃႇသမႃး ၵုင်ႇၵူၼ်းမုၼ်ငဝ်း တဵၼ်းၼၢင်းၽိူၵ်ႇဢၢင်ႇၶၢဝ် သေႃႇသူၼ်းတိုၵ်းသူၼ်းၸႂ်ပၼ်ၶဝ် ႁႂ်ႈၶဝ်မီး ႁိရိဢေႃးတပ်ႉပ လီဢၢႆတေႃႇဝူတ်ႈတေႃႇၵၢမ်ႇ တၢင်းမိူၵ်ႈတၢင်းလိူင်ႇ ပၢၼ်ပဵၼ်ၵူၼ်း ၼင်ႇႁိုဝ်ၶဝ်တေဢမ်ႇယူႇလၢႆၵိၼ်လူင် ၼင်ႇႁိုဝ်ၶဝ်ဢမ်ႇယူႇလူင်ၵိၼ်လၢႆ မီးတၢင်းပိင်ႇၺႃႇၺၢၼ်ႇ လွင်ႈၵႃႉလွင်ႈၶၢႆၼႆႉ လီဢၢႆတေႃႇပီႈတေႃႇၼွင်ႉၼေႃႈ။ ၵဝ်ပဵၼ်ပေႃႈၵူၼ်းမႄႈၵူၼ်း ၵူဝ်လုၵ်ႈၵဝ်လႆႈလီဢၢႆပိူၼ်ႈၼေႃႈ။ ႁဝ်းပဵၼ်လုၵ်ႈၵူၼ်း ၵူဝ်ပေႃႈမႄႈႁဝ်း လႆႈလီဢၢႆ တူၵ်းတၢင်းလီဢၢႆ ၼႂ်းမိူင်းၶူင်းၵၢင်ပိူၼ်ႈၼေႃႈ။ တၢၼ်ႇလီႁဵတ်းႁႃလဵင်ႉတွင်ႉ တုၵ်ႉတုၵ်ႉယွၼ်းယွၼ်း ပေႃႈမႄႈယူႇၵူႈမိူဝ်ႈၵူႈဝၼ်း ဢဝ်ငိုၼ်းၶမ်းပေႃႈမႄႈၶဝ် ပၢင်တေႃႇပၢင်လွင်း ၵႂႃႇလူႉၵႂႃႇသုမ်းပႅတ်ႈ လီဢၢႆပိူၼ်ႈၼၼ်ႉၼေႃႈ။ တႆးၵေႃႉတႆးသဵၵ်ႈ ပိူၼ်ႈပေႃးမီးၽူဝ်မီးမေး ပိူၼ်ႈပေႃးမီးလုၵ်ႈမီးလၢၼ်ယဝ်ႉ ဢုၵ်ႉၸႃႇပိၵ်ႉၸေး ပိူၼ်ႈပေႃးတဵမ်ထူၼ်ႈၸေႉၸုင်ႇယဝ်ႉ။ ႁဝ်းလႆႈယွၼ်းသူးတွင်းတိူင်ႇယဝ်ႉ မၼ်းတေမႃးတိူဝ်ႉပၼ်မၢၵ်ႇႁူဝ်ၸႂ် မၼေႃးၵၢမ်ႇ ၽူႈတီႈလႆႈတႅမ်ႈၼႃႇမၸိုဝ်ႈသဵင်သႂ်ႇ တီႈလႅမ်တဵၼ်း မိူဝ်ႈၽုၵ်ႈၼႆႉ သူးတွင်းတိူင်ႇဢဝ်လွင်ႈလီလီ မႃးသိူင်ႇသိမ်းဝႆႉၼႂ်း ၵႃႇယ ဝၸီႇ မၼေႃးၵၢမ်ႇ တူဝ်ၽႂ်ၸႂ်မၼ်းသေလႄႈ ႁႂ်ႈပီႈၼွင်ႉတႆးႁဝ်း လႆႈၶိတ်ႉလိတ်ႉၵႄႈၶႆမူၼ်ႉမႄး ပၢၼ်ပဵၼ်ၵူၼ်းၸွမ်းၵၼ် ပီႈၼွင်ႉႁဝ်းၶႃႈၼေႃႈ။ ဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ်ၶႃႈ တႃႇႁဝ်းၶႃႈတေလႆႈၽိတ်ႈပၢင်းပူႇၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ မႃးၵူဝ်းၵွႆႇတႆႈ တႃႇႁဝ်းၶႃႈတေလႆႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵၼ် ပဵၼ်ၸဝ်ႈၶွင်ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇၵၼ်လႆႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ။ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃးၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်းၼႆႉၶႃႈ။ ၸပ်းတၢင်းလူင်ႁၢင်လူင်ဝဵင်းၵုမ်ၵၢမ်ၼႆႉၶႃႈဢေႃႈ။ ပီႈၼွင်ႉတၢင်းလမ်းပုၼ်းၶႃႈ ဝၢၼ်ႈထီႉ ဝၢၼ်ႈထႃး ဝၢၼ်ႈႁူင်ႇ မႃးၼႂ်းဝဵင်းလမ်းပုၼ်းၼေႃႈ ၼႂ်းဝၢင်းၸဝ်ႈမႄႈၸႃႇမတေႇဝီႇ ယူႇတၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပုၵ်ႉၸွတ်ႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း မႃးတီႈမႄႈဝၢင်းၶႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈၵျွင်းပႃႇလႅတ်ႇ ပုၵ်ႉၸွတ်ႇလႆႈတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ။ ပီႈၼွင်ႉၸွမ်တွင်းတၢင်းလွႆတဝ်ႇ တၢင်းႁွတ်ႇ ၵႂႃႇတီႈႁွတ်ႇၶႃႈ တီႈႁိူၼ်း မႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႈႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်ၶႃႈ ပုၵ်ႉၸွတ်ႇၵူဝ်းၵွႆႇ ႁူမ်ႈႁွမ်းပွင်လႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ယူႇၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် တီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈ ပုၵ်ႉၸွတ်ႇလႆႈတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈ။ ပီႈၼွင်ႉတၢင်းမႄႈလိမ်း မႄႈတႅင်ၶႃႈ ပုၵ်ႉၸွတ်ႇၵူဝ်းၵွႆႇ ႁူမ်ႈႁွမ်းပွင်လႆႈ တီႈသႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈႁပ်ႉၵိၼ်ၸၢင်ႈ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ယူႇႁိမ်းၵၢတ်ႇမႄႈမႃးလႆး ယူႇႁိမ်းၸမ်တၢင်း ဢၼ်ၼႆႉၶႃႈ သၢၼ်ၸဝ်ႈပေႃႈမႄႈမႃးလႆး ဢမ်ႇၼၼ် ပိူၼ်ႈႁွင်ႉဝႃႈ ၸဝ်ႈမိူင်းမႄႈမႃးလႆး ႁိမ်းၵၼ်ၼၼ်ႉၵမ်းလဵဝ်ၶႃႈ ၸိုဝ်ႈဝႃႈ သႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈႁပ်ႉၵိၼ်ၸၢင်ႈ ၵႅတ်းၶူၼ်ႁူဝ် ထႃၶူၼ်ႁူဝ်ၼၼ်ႉၶႃႈ။ ပီႈၼွင်ႉတၢင်းမႄႈလိမ်း မႄႈတႅင်ၼေႃႈ။ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ပုၵ်ႉၸွတ်ႇၵူဝ်းၵွႆႇ ႁူမ်ႈႁွမ်းပွင်လႆႈ တီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်း ၶိူင်ႈၸႂ်ႉၾႆး ပုၵ်ႉၸွတ်ႇလႆႈတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇဝၼ်းမိူဝ်ႈၼႆႉၶႃႈ ယွၼ်းသႃႇထု ဢၼုမေႃးတၼႃႇၸွမ်း ၸဝ်ႈတႃႇၼ ၸဝ်ႈဝေႇယႃႇဝိၸ်ႉၸ ၸဝ်ႈတၵႃႇၶႃႈ တႃႇၼတၢင်းလီ ၵွင်းမူးၵုသူဝ်ႇ ၸိုဝ်ႈဝႃႈ ၸၢႆးမိၼ်းဢွင်ႇလႄႈ ၼၢင်းထေးယီႇ ဢူဝ်ႈ တႆးဝဵင်းၶႃႈယူႇၼႆႉ ၸိုဝ်ႈတႆးဝဵင်းၶႃႈလူးၼႆႉ ထေးယီႇၼႆႉၼေႃႈ။ ပီႈၼွင်ႉတၢင်းသႅၼ်ဝီႁွင်ႇ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်းပွင် ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇၸွမ်းၵၼ်မႃး ႁူၵ်းၶၼ် 60 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ။ မိူင်းထႆး ယူႇလမ်းပုၼ်းၼေႃႈ ပီႈၼွင်ႉႁဝ်းၶႃႈ ယူႇတၢင်းလမ်းပုၼ်းၼေႃႈ။ ဢေႃႈ ပီႈၼွင်ႉတၢင်းလမ်းပုၼ်းၶႃႈ သႃႇထု ဢၼုမေႃးတၼႃႇၼေႃႈ။ ဝတ်ႉထုငိုၼ်း ႁူၵ်းၶၼ် 60 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ၸိုဝ်ႈဝႃႈ ၸၢႆးၵၼ်ႇတမႃႇ ယဝ်ႉၵေႃႈ ၼၢင်းယိင်း ယူႇဝၢၼ်ႈႁၢင်လွႆ ပီႈၼွင်ႉတၢင်းလၢင်းၶိူဝ်း ႁူမ်ႈၵိၼ်ႁူမ်ႈလူႇႁူမ်ႈလွင်းပွင် ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇၸွမ်းၵၼ်ထႅင်ႈ ႁႃႈၶၼ် ႁူၵ်းပျႃး 56 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ၸဝ်ႈတႃႇၼ ၸဝ်ႈဝေႇယႃႇဝိၸ်ႉၸ ၸဝ်ႈတၵႃႇ ႁွပ်ႇဢဝ်လုၵ်ႈၸုင်ဢဝ်လၢၼ် တၢင်းၼႃႈႁိူၼ်းတႃယေး ဢွၼ်ႁူဝ်ထူဝ်းတၢင်း ပီႈၸၢႆး ၼၢႆးၶျၢတ်ႈၽူင်း သၢႆထဝ်ႈဝၼ်း ပီႈၼွင်ႉတၢင်းဝၢၼ်ႈၵုင်းမႆႉသၵ်းၶႃႈ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်းပွင် ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇၸွမ်းၵၼ်မႃးထႅင်ႈ 100 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ပီႈၼွင်ႉဝၢၼ်ႈၼႂ်းသွႆ မိူင်းမႄႈႁွင်ႈသွၼ်ၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ၸၢႆးၸမ်ပီ ႁူမ်ႈလူၺ်ႈၼႃႈႁိူၼ်းတႃယေးၶႃႈ လုၵ်ႈလၢင်းလုၵ်ႈလၢၼ် ပွင်ၵၢၼ်လီ ၵွင်းမူးၵုသူဝ်ႇ သၢင်ႈပႃႇရမီႇ ပဵၼ်တႃႇၼပႃႇရမီႇၸွမ်းၵၼ်မႃးထႅင်ႈ 100 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇၶႃႈ ၸဝ်ႈတႃႇၼ ၸဝ်ႈဝေႇယႃႇဝိၸ်ႉၸ ၸဝ်ႈတၵႃႇ ဢၼ်ၼႆႉၵေႃႈ ၸိုဝ်ႈဝႃႈ ၼၢင်းၽိၼ်း ၼွင်ႉယိင်းသၢဝ် ၽိတ်ႉၶျႃႇၼၼ်ႇ ၶိူဝ်းႁိူၼ်းပိူၼ်ႈဝႃႈ ၽူဝ်းထိမိူင်း ယဝ်ႉၵေႃႈ ၸၢႆး ၼၢႆးဝသိၼ် သိင်ႇၶရၢတ်ႈၶႃႈ ပီႈၼွင်ႉတၢင်းမိူင်းပၢႆး ႁူၺ်ႈပူး ႁူမ်ႈၵိၼ်ႁူမ်ႈလူႇႁူမ်ႈလွင်းပွင် ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇၸွမ်းၵၼ် 202 ၶၼ် 220 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ။ လူႇၵၢပ်ႈဢၢပ်ႈ တႃႇၸၢတ်ႈၼႆႉၸၢတ်ႈၼႃႈ မဝ်ႇၵႃႈ ၵဵဝ်ႇၸႃး ၵုမ်ႇၵွမ်ႈၼွမ်းဝႆႈ လူႇၵၢပ်ႈဢၢပ်ႈ သူင်ႇယိုၼ်ႈပၼ် ပေႃႈပူႇဝုၼ်ႇၼႃႉ ယဝ်ႉၵေႃႈ ပေႃႈဢိၼ်း ၽူဝ်းထိမိူင်းၶႃႈ ယဝ်ႉၵေႃႈ မႄႈထဝ်ႈၼၢႆးသႅင် သႃႇထု ဢၼုမေႃးတၼႃႇၶႃႈ။ 202 ၶၼ် 220 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းၸႆးပရႃႇၵၢၼ် မိူင်းၽၢင်ၶႃႈ ပုၵ်ႉၸွတ်ႇၵူဝ်းၵွႆႇ ႁူမ်ႈႁွမ်းပွင်လႆႈ တီႈၼမ်ႉမေႃႇ 20 ဝႃး တီႈဢၼုသႃႇဝရီႇ ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်း တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း မီးဢၢႆတႃႇတွၼ်း ဝဵင်းဝၢႆ ယူႇတီႈၼႃႈတပ်ႉသိုၵ်း ตชด. တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ၶွင် ၼႃႈတပ်ႉၼႆႉၶႃႈ။ ပီႈၼွင်ႉတၢင်းမိူင်းပၢဝ်ႉၼေႃႈ ၵႂၢင်ႈယႂ်ႇတၢၼ်ႈလႂ် ပုၵ်ႈၸေႃႇၵူဝ်းၵႂၢႆႇ ႁူမ်ႈႁွမ်းပွင်လႆႈ တီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်းၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ တၢင်းပဵင်းလူင်လၵ်းတႅင်ႇဢေႃႈ ႁူမ်ႈႁွမ်းပွင် ပုၵ်ႈၸေႃႇၵူဝ်းၵႂၢႆႇ ၶွင်တႄႉတႄႉလႆႈ တီႈသႅင်ႇၸိၼ်းၸႅင်ႇၸေႇ မိူဝ်ႈလဵဝ်ပိူၼ်ႈသုတ်ႉၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်းမႄႈထဝ်ႈၵီႇထူဝ်ႇၽူး ႁၢင်ဝၢၼ်ႈၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး ပုၵ်ႈၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းလႆႈတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း မူင်ႈပွၵ်ႉ သၼ်ယွမ်သၢမ်ပူး မိူဝ်းတီႈသၼ်ယွမ်သၢမ်ပူးၶႃႈ တီႈႁိူၼ်းမႄႈထဝ်ႈသႅင် ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ၵေႃႈလႆႈတီႈၼၼ်ႈၶႃႈ။ ပီႈၼွင်ႉၼႂ်းဝဵင်းဝဵင်းႁႅင်ဢေႃႈ ပုၵ်ႈၸေႃႇၵူဝ်းၵႂၢႆႇ ႁူမ်ႈႁွမ်းပွင်လႆႈ တီႈသႅင်ႇၼွင်ႉၼၢင်းၽေး သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ปตท. သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆ ၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈလႆႈတီႈၼၼ်ႈ။ တႃႇၼတၢင်းလီ ၵွင်းမူးၵုသူဝ်ႇၶႃႈ ႁူမ်ႈႁွမ်းပွင်မႃး မေႃလိၵ်ႈပေႃႉၸေးလေး ၵူၺ်းၼႃႇ ၸေႇတၼႃႇတၢင်းသတ်ႉထႃႇ မၼ်းၸိူမ်းၼႃႇၶႃႈ။ ယွၼ်းႁူမ်ႈႁွမ်းပွင် 301 ၶၼ် သွင်ပျႃး 312 ဝၢတ်ႇ ႁူမ်ႈလူၺ်ႈ မွၵ်ႇယႃႈၶဝ်ႈတႅၵ်ႇ သႃႇထု ဢၼုမေႃးတၼႃႇၶႃႈ။ ဢမ်ႇပဵၼ်သင်ၶႃႈ ၸေႇတၼႃႇႁဝ်းၸိူမ်းၼေႃႈ ဢမ်ႇလႆႈတႅမ်ႈၼႃႇမႃႉၸိုဝ်ႈသဵင်ၵေႃႈ ဢမ်ႇပဵၼ်သင်။ ပေႃးထိုင်ၽွင်းယၢမ်း လူႇၵၢပ်ႈဢၢပ်ႈယဝ်ႉ တၼင်းလႃႇ ဝၼ်းၸၼ် တီ 3 ၵၢင်ၶမ်ႈမႃးၵေႃႈ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး 16 လႅမ်ႈၶႃႈ။ ပၵ်းလူင်းၵၢင်ပၢင်ဝႅင်းႁိူၼ်း ယၢတ်ႇၼမ်ႉၶႂၢမ်းတဝ်ႈ ထႅင်ႈပၢတ်ႈၼိုင်ႈၶႃႈ။ တေပဵၼ်ပုၼ်ႈၽွၼ်းလီၼႃႇ တႃႇၸၢတ်ႈပၢၼ်ၵူၼ်းႁဝ်း တင်းၽူဝ်တင်းမေး ၼႃႈႁိူၼ်းတႃယေး ႁဝ်းလႆႈသၢင်ႈပႃႇရမီႇ ပဵၼ်တႃႇၼပႃႇရမီႇၸွမ်းၵၼ်ၶႃႈ။ ထႅင်ႈထူင်ထွင်းၼႆႉ ႁူမ်ႈလူၺ်ႈမွၵ်ႇယႃႈၶဝ်ႈတႅၵ်ႇ ၽယွင်းတႅင်ႇၶႃႈ။ ဝတ်ႉထုငိုၼ်း ႁူမ်ႈႁွမ်းပွင်မႃးထႅင်ႈ ႁူၵ်းၶၼ် 60 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ။ မေႃတႅမ်ႈလိၵ်ႈပေႃႉၸေးလေး ဢမ်ႇပဵၼ်သင် ပီႈၼွင်ႉႁဝ်းၶႃႈၼေႃႈ။ တေဝူၺ်ႇမႅတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ပုၵ်ႈၸေႃႇၵူဝ်းၵႂၢႆႇ ႁူမ်ႈႁွမ်းပွင်လႆႈ တီႈသႅင်ႇၼၢင်းသၢင်ႇ လုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ တၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး ဝၢၼ်ႈလၵ်းထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်းၶႃႈ။ ဢမ်ႇၼၼ် တေမိူဝ်းတီႈႁိူၼ်းသူၼ် ၼွင်ႉယိင်းသၢဝ်ၶမ်းၽူင်း ႁိူၼ်းသူၼ်မႄႈထဝ်ႈယုင်ႇ တီႈဝၢၼ်ႈမွၵ်ႇၸမ်ပေႇၵေႃႈလႆႈ။ ၵပ်းသိုပ်ႇတွင်ႈထၢမ် တီႈမႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈႁူၺ်ႈၽႃၵေႃႈလႆႈ။ မီးမၢႆၽူင်း တွႆႇသၢႆႁႃ မၢႆၽူင်းႁႃၵၼ် ၶိၼ်းၵၼ်ဢဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ် တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်ၵေႃႈလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝဵင်းၶုၼ်ယူမ်း ပုၵ်ႈၸေႃႇၵူဝ်းၵႂၢႆႇ ႁူမ်ႈႁွမ်းပွင်လႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၼၼ်ႉၶႃႈဢေႃႈ ပီႈၼွင်ႉႁဝ်းၶႃႈ။ မိူင်းလႅင်းမႃးယဝ်ႉ သဵင်ၼူၵ်ႉႁွင်ႉ ဢၢပ်ႈလီသိူဝ်းၸႂ် လုၵ်ႈဢွၼ်ႇယိင်းၸၢႆး မေႃပၼ်လူင်းၵႂႃႇ ဢၢပ်ႈလီသိူဝ်းၸႂ် မၢဝ်ႇမၢဝ်ႇသၢဝ်သၢဝ် ၵႂႃႇလူၺ်ႈၸွမ်းၵၼ် ဢၢပ်ႈပျေႃႇမူၼ်ႈသိူဝ်း ပေႃးမိူင်းလႅင်းၼႆႉ ပုၼ်ႈတႃႇပိူၼ်ႈတႄႉ လီၼႃႇတႄႉယဝ်ႉ ၵႂႃႇတႂ်ႈမိူဝ်းၼိူဝ်။ ပုၼ်ႈတႃႇၵဝ်တႄႉ ပေႃးမိူင်းလႅင်းၼႆႉ တေလႆႈၵႂႃႇယဝ်ႉ တိၼ်ႁၵ်းမိုဝ်းႁၵ်း ဢမ်ႇၸၢင်ႈႁဵတ်းၵၢၼ် ဢမ်ႇၸၢင်ႈႁႃၵိၼ် လူဝ်ႇလႆႈယွၼ်းပိူၼ်ႈၵိၼ် တႃႇတွင်းလႆႈတဵမ် ဝၼ်းဢွၵ်ႇၵေႃႈၶမ်ႈ ၶိုၼ်ႈတႂ်ႈမိူဝ်းၼိူဝ် တေလႆႈၵႂႃႇ ဢိူဝ်ႈ ၶၢၼ်ၸႂ် ဢၼ်ၸၢင်ႈႁႃၵိၼ် လူဝ်ႇလႆႈယွၼ်းပိူၼ်ႈၵိၼ် တႃႇတွင်ႉလႆႈတဵမ် ဝၼ်းဢွၵ်ႇတေႃႇၶမ်ႈ ၶိုၼ်ႈတႂ်ႈမိူဝ်းၼိူဝ် တေလႆႈၵႂႃႇ ၶၢၼ်ၸႂ်ၼႃႇ တုၵ်ႉၶၼႃႇ ၵဝ်ၶူဝ်မိူင်းလႅင်း ၵဝ်ၸၢၼ်ႈမိူင်းလႅင်း ဢေႃႈၶႃႈ ၸူမ်းတႄႉတႄႉၶႃႈ ၵႃႇရဝႃႇ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်မုၼ်တင်း ၵေးၸူးယႂ်ႇယႂ်ႇၼမ်ၼမ် ၵူႈၸဝ်ႈၵူႈပႃး တီႈပီႈၼွင်ႉဢမျႃးႁဝ်းၶႃႈ လႆႈပဵၼ်ၶူင်ငိုၼ်းႁၢဝ်ၶမ်း ၵိူၼ်ႇငိုၼ်းၵိူၼ်ႇၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး ႁႂ်ႈလႆႈထွမ်ႇငိၼ်း ဢုပ်ႇဢူဝ်းၸူးၵၼ် သိုပ်ႇသၢၼ်ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ ပီႈၼွင်ႉတႆးႁဝ်းၶႃႈ မဝ်ႇၵႃႈ ၵဵဝ်ႇၸႃး ၽိတ်ႈမွၵ်ႇလၢတ်ႈပၼ် ယႃႇတိၵႃႇ ပီႈလႄႈၼွင်ႉၼွင်ႉ လႄႈ ပီႈမိၵ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ ႁႂ်ႈလႆႈမီးတၢင်းၵဵဝ်ႇၸႃး တႃႇဝုၼ်ႇပုၼ်ႈၽွၼ်း လႆႈပဵၼ်ၸဝ်ႈတႃႇၼ ၸဝ်ႈဝေႇယႃႇဝိၵ်ႉၸ ၸဝ်ႈတၵႃႇ တႃႇတီႈတေလႆႈသၢင်ႈပႃႇရမီႇ ပဵၼ်တႃႇၼပႃႇရမီႇဝႆႉ လႆႈပဵၼ်ၸဝ်ႈတႃႇၼ ၸႃႇၵ ဢေႃးၸႃႇ ဢႃႇႁႃႇရ တၢင်းၵိၼ်တၢင်းယမ်ႉ ၼမ်ႉမူတ်းၼမ်ႉသႂ် ၼမ်ႉၵတ်းၼမ်ႉယဵၼ် ၼမ်ႉၵိၼ်ၼမ်ႉသုင် လႆႈပဵၼ်ၸဝ်ႈတႃႇၼ လူႇၶဝ်ႈသၢၼ် သပိတ်ႈသင်ႇၵၢၼ်ႇၸွမ်းၵၼ် ၼႂ်းပၢင်ပွႆးပိၼ်ႇလၢႆႇ ၶွင်သၢင်ႇၵၢၼ်ႇ ၶူးဝႃးၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ သြႃႇလီသြႃႇမျၢတ်ႈ တပႄးၼင်ႇပၢတ်ႈၼိုင်ႈ မိုဝ်းၽၢႆႇၶႂႃ လၵ်းသမႃးလူင် ၶွင်ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆးၼေႃႈ တီႈၵျွင်းပုတ်ႉထပၢတ်ႈၽႃၼၢမ် ဢိူင်ႇပႃႇၽႆႇ တူင်ႇဝဵင်းလီႉ ၸႄႈတွၼ်ႈလမ်းပုၼ်း ၸဝ်ႈႁဝ်းၶႃႈ လွၼ်ႇၵႂႃႇလႆႈၽွင်းယၢမ်း 48 ပီ ပီၼႆႉယဝ်ႉၶႃႈၼေႃႈ။ ပွႆးၵိၼ်ယႂ်ႇတၢၼ်းလူင် တေမီးၶိုၼ်ႈၼႂ်းဝၼ်းတၼင်းလႃႇ ဝၼ်းၸၼ် ထီႉ 3 လိူၼ်မီးၼႃး လိူၼ်ႁူၺ်ႇထီႉ 3 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းၺႃး လိူၼ် 4 မႂ်ႇၶိုၼ်ႈ 5 ၶမ်ႈ တၼ်းၶိုတ်းယူႇၶႃႈၼေႃႈ။ ၶုၵ်းၸႂ်လႆႈ ၶႆႈၸႂ်ထိုင် ၶႂ်ႈသၢင်ႈပႃႇရမီႇဝႆႉ ၵေႃႈပဵၼ်ပုၼ်ႈၽွၼ်းလီ တေႃႇၵၢမ်ႇၸတႃႇ တေႃႇၵၢမ်ႇၽႂ်ဝူတ်ႈမၼ်း ပီႈၼွင်ႉႁဝ်းၶႃႈၼေႃႈ။ ၽူဝ်လႄႈမေး မေးလႄႈၽူဝ် ႁူမ်ႈႁွမ်းပွင်ၵၼ် ၵေႃႈပဵၼ်ပုၼ်ႈၽွၼ်းလီ။ ဢမ်ႇပႆႇမီးၽူဝ် ဢမ်ႇပႆႇမီးမေး ဢမ်ႇပႆႇမီးၼႃႈႁိူၼ်းတႃယေး တေႁဵတ်းႁၢင်ႈသၢင်ႈပွင်ဝႆႉ ၵေႃႈပဵၼ်ပုၼ်ႈၽွၼ်းလီ တေႃႇတၢမ်ၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း မိူၼ်ၼင်ႇၵႂၢမ်းတီႈလႆႈၽုၺ်ႇပၼ်မိူဝ်ႈၵႆႈ ၵဝ်ၵူဝ်မိူင်းလႅင်းဢႃႈ ပီႈၼွင်ႉႁဝ်းၶႃႈ။ ၼႂ်းၶႅပ်းၶူၺ်ဢၼ်ၼႆႉ ပွင်ႇဝႆႉႁင်လႃႇ မွင်ၵေႃႉၼႆႉ ဢူဝ်း ၵူဝ်မိူင်းလႅင်းၼႃႇ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈဝႃႈ ၵူဝ်လႆႈႁူပ်ႉထူပ်းတၢင်းတုၵ်ႉၶယၢပ်ႇၵိၼ်း ၼႂ်းပၢၼ်ပဵၼ်ၵူၼ်းၼႃႇၼေႃႈ။ ၵွပ်ႈဢီႈသင်လႃႇ ပၢၼ်ၼႆႉႁဝ်းထိုင် ႁႃတႃႇၵိၼ်တႃႇႁႃတႃႇဢိုပ်းတႃႇ ၵွပ်ႈဢီႈသင်လႃႇ ၸၢတ်ႈၼႆႉႁဝ်းထိုင် ဢမ်ႇလႆႈၵိၼ်လႆႈၼုင်ႈလႆႈဝႆႉ ဢမ်ႇလႆႈၵႂႃႇလႆႈပႆ ဢမ်ႇလိူဝ်ၵိၼ်လိူဝ်ၸႂ်ႉလိူဝ်ၸၢႆႇ ဝိၼ်ႇဝၢႆႇၵႂႃႇတၢင်းလႂ် ပိူၼ်ႈပေႃးဢမ်ႇမဵတ်ႉတႃႇဢီးလူတေႃႇႁဝ်း ၸဵမ်မၼ်းဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း ႁဝ်းပေႃးဢမ်ႇလႆႈသိူဝ်းလူၼ်ႉမူၼ်ႈပျေႃႇ ႁဝ်းပေႃးဢမ်ႇလႆႈၵျေႃႇၼႂ်းပၢၼ်ၵူၼ်း တူၺ်းလူး ပိူၼ်ႈတႄႉ မွင်ၵေႃႉၼႆႉ ပိူၼ်ႈပေႃးၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈ ပၢၼ်ပဵၼ်ၵူၼ်း ပိူၼ်ႈလိူဝ်ၵိၼ်လိူဝ်ၸႂ်ႉလိူဝ်ၸၢႆႇ ဝိၼ်ႇဝၢႆႇၵႂႃႇတၢင်းလႂ်ၵေႃႈ ပိူၼ်ႈလိူဝ်ၵဵပ်းလိူဝ်ႁွမ်လိူဝ်သိမ်း။ တူၺ်းဢဝ်ၶႃႈ တဵမ်တႄႉ ၸႂ်ႈဢမ်ႇၸႂ်ႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ၶုၵ်းၸႂ်လႆႈ ၶႆႈၸႂ်ထိုင် ပီႈၼွင်ႉတၢင်း မႄႈသၢႆ တႃႈၶီႈလဵၵ်း ပုၵ်ႉၸေႃႇၵူဝ်းၵႆႇ ႁူမ်ႈႁွမ်းပွင် တၼ်းၶိုတ်းယူႇၶႃႈ။ တၢင်းလၢၼ်ႇ 2 တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵင်ႈ တီႈၼႃႈၵၢတ်ႇသၼ်ၵွင်ၶႃႈဢေႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ၵေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်ႈလွႆ တီႈပိူၼ်ႈၶၢႆပုင်ႇၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်းၶႃႈ ၵႂႃႇတီႈဝဵင်းၵဵင်းသႅၼ်ၶႃႈဢေႃႈ။ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႉၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ပီႈၼွင်ႉပႃႇၵေႃႇလမ် ပႃႇၵေႃႇတႆးယႂ်ႇဢေႃႈ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ်သေတၢၼ်ႇၼႆၵေႃႈ ပုၵ်ႉၸေႃႇၵူဝ်းၵႆႇ ႁူမ်ႈႁွမ်းပွင်လႆႈ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင် ၶၢႆပဵတ်ႈ ၶၢႆပဵတ်ႈ ၶၢႆၵူၺ် ႁိူၼ်းဢုတ်ႇ ႁိူၼ်းတႅၵ်ႈသၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ ၸိုဝ်ႈဝႃႈ လဵၼ်ႇႁႃႈၸၵ်းသၢၼ် ပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ။ ပီႈၼွင်ႉတၢင်းဝဵင်းၶျႆးဢေႃႈ ၵႂႃႇတီႈဝဵင်းၶျႆးၶႃႈ တီႈဝၢၼ်ႈလၢႆးတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်း ပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်းပွင် ပီႈၸေးဝုတ်ႉထုငိုၼ်းၵေႃႈ လႆႈတီႈၼၼ်ႈ။ ၼွၵ်ႈဝဵင်းၵဵင်းႁၢႆးၶႃႈ ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ။ မိူဝ်ႈၼႆႉ ပဵၼ်ဝၼ်းၵျႃႇသပတေး ဝၼ်းၽတ်းၼႆလႄႈ ယွၼ်ႉၽိတ်ႈမွၵ်ႇလၢတ်ႈပၼ် ၸိူဝ်ႉၸႃႉပဵၼ်ၵူၼ်းလုၵ်ႈဝၼ်းၵျႃႇသပတေး ဝၼ်းၽတ်း ပီႈၼွင်ႉႁဝ်းၶႃႈ တႃႇတီႈတေသိုဝ်ႉလူတ်ႉလႃးၵႃးၶီႇ သီႇႁိူၼ်းသီႇယေးဝႃႈ သိုဝ်ႉထူင်ပႅၵ်ႉတိုၵ်းပႅၵ်ႉ တႃႇတီႈတေဝႆႉႁွမ်ငိုၼ်းၶမ်း ဢုတ်ႉၸႃႇပိၵ်ႉၸေး ႁွမ်သိမ်းဝႆႉ ၼင်ႇႁိုဝ်တေႁွမ်ၼိုင်ႈ ႁွမ်ၼမ်ၵိုၼ်းၼမ်လိူင်ႇလႆႈ။ ၽူဝ်မေးတေႁဵတ်းႁၢင်ႈႁဵတ်းၽၢင် ၼုင်ႈၶူဝ်းလဵင်း ၺႃးဝၼ်းၵျႃႇသပတေး ဝၼ်းၽတ်း ၶိူဝ်းတႆးႁဝ်း ပိူၼ်ႈလႄႇၵၼ်ငိူင်ႉဝႄႈ သီလမ်သီၵမ် ထဝ်ႈသွမ်ထဝ်ႈ ၼင်ႇႁိုဝ် ဢႃႇၼႃႇဢမ်းၼၢတ်ႈဝႃႇသၼႃႇ တေတူဝ်းတွၼ်းၵႂႃႇၼႃႈ လႄႇၵၼ်သုင်းသွင်ႇၸႂ် သီၼမ်ႉထၢၼ်ႇၼမ်ႉသၵျႃး သုတ်း ၵၼ်တေႃႇတေႃႇၶႃႈ သီသွမ်ၼုမ်ႇၶႃႈၼေႃႈ။ ယဝ်ႉၵေႃႈ ပေႃးႁႂ်ႈတၢင်း ၵဵဝ်ႇလူၺ်ႈလွင်ႈသုၼ်ႇလၢပ်ႈ ၸူၵ်ႈလၢပ်ႈ ငိုၼ်းၶမ်း ဢုတ်ႉၸႃႇပိၵ်ႉၸေး တေၼမ်လိူင်ႇၸွမ်းမႃး လႄႇၵၼ်သုင်းသွင်ၸႂ် သီလႅင် သီပိူင် မၢၵ်ႇၸွၵ်း သီၶမ်း ပေႃးႁႂ်ႈမီးမဵတ်ႉတႃႇတြႃး ယူႇလူၺ်ႈၵၼ်လႆႈ လႄႇၵၼ်သုင်းသွင်ၸႂ် သီၶၢဝ် သီၶဵဝ် မုၼ်ထဝ်ႈမုၼ်ၼုမ်ႇ ၵၢမ်ႇၸတႃႇဝႃႇသၼႃႇ ၵူၼ်းၵျႃႇသပတေး ဝၼ်းၽတ်း ၵူၼ်းၵျႃႇသပတေး ဝၼ်းၽတ်း လႄႇၵၼ်ၵႂႃႇသိုဝ်ႉၸူၵ်ႈလၢပ်ႈ သိုဝ်ႉတီႈထူဝ်းထီႇၺႃး ဝၼ်းတၼင်းၼူၺ်ႇ ဝၼ်းတိတ်ႉ ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ဝၼ်းတၼင်းလႃႇ ဝၼ်းၸၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်း မႄႈသူၺ်ႇ လွႆဝႃးဝီး လွႆၸၢင်ႉ ပုၵ်ႈၸေႃႇၵူဝ်းၵႂၢႆႇ ႁူမ်ႈႁွမ်းပွင်လႆႈ တီႈမႄႈသူၺ်ႇၶႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ မႄးၵႃးၸၢၼ်ႈပုင်ႇၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ။ ပီႈၼွင်ႉဝဵင်းလမ်းပၢင်းဢေႃႈ ပုၵ်ႈၸေႃႇၵူဝ်းၵႂၢႆႇ ႁူမ်ႈႁွမ်းပွင်လႆႈ တီႈသႅင်မႄႈပႃႈမႃးလီး ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႁိူၼ်းပိူၼ်ႈယူႇသိုဝ်ႈၵၼ် တၢင်းၼႃႈႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပုင်ႇယၢင်ႇၶူၵ်ႉၼၼ်ႉဢေႃႈ။ မိူင်းထႆးပွတ်းၵၢင်ၶႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးၶႃႈ တီႈသႅင်ၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽြႃးရၢမ်းႁႃႈ သင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီႇ ၽြႃးပတႅင်းၼႆၵေႃႈ ၵႂႃႇတီႈသုၵ်ႉသဝၢတ်ႉ 92 ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈလႆႈတီႈၼၼ်ႈ။ ၸိူဝ်းၸႃႉ မိူဝ်ႈၽုၵ်ႈတေဢဵၼ်းဢၢၼ်း ဢွၵ်ႇႁိူၼ်းၵႂႃႇ ၵႂႃႇႁဵတ်းၵၢၼ်ႁဵတ်းငၢၼ်း ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ ၵႂႃႇၵႃႉၵႂႃႇၶၢႆ ၵၢတ်ႇဝၼ်းၵၢတ်ႇဝူင်ႈၵၢတ်ႇလိူၼ် ၶိူဝ်းတႆးႁဝ်းၶႃႈ ပေႃးၺႃးဝၼ်းသွၵ်ႉၵျႃႇ ပိူၼ်ႈလႄႇၵၼ်ၼုင်ႈၶူဝ်းလဵင်းႁၢင်ႈၶိူင်ႈ သီမုၼ်ထဝ်ႈမုၼ်ၼုမ်ႇ သီၵမ်ထဝ်ႈ ပိူၼ်ႈလႄႇၵၼ်ၼုင်ႈၶူဝ်းလဵင်းႁၢင်ႈၶိူင်ႈ သီၼမ်ႉထၢၼ်ႇၼမ်ႉသၵျႃးၵေႃႈလီၶႃႈ သီလႅင် သီၶမ်း သီၶွင်ႇ သီသွမ်ႇထဝ်ႈသွမ်ႇၼုမ်ႇၵေႃႈလီၶႃႈ သီၶဵဝ်သီလိူင်ၵေႃႈလႆႈလီၶႃႈ။ ယဝ်ႉၵေႃႈ ပေႃးၺႃးဝၼ်းသွၵ်ႉၵျႃႇ ပိူၼ်ႈႁဵတ်းႁၢင်ႈႁဵတ်းၽၢင် တႃမုၼ်ႈတႃၽွင် ဝီၶူၼ်ႁူဝ် ယၵ်ႉတူၺ်းမၢၼ်ႇၸမ်ႈ ယုမ်ႉယုမ်ႉယၢႆႇယၢႆႇ ၸွင်ႇၵွႆၸႂ်ႉၶႃၽၢႆႇၶႂႃ ယၢင်ႈဢွၵ်ႇႁိူၼ်းၵႂႃႇ ပေႃးၺႃးဝၼ်းသွၵ်ႉၵျႃႇ ဝၼ်းသုၵ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမႄႈလိမ်းမႄႈတႅင်ၶႃႈ ပုၵ်ႈၸေႃႇၵူဝ်းၵႂၢႆႇ ႁူမ်ႈႁွမ်းပွင် တၼ်းၶိုတ်းယူႇၶႃႈ။ ပုၵ်ႈၸေႃႇၵူဝ်းၵႂၢႆႇတႆႈ ဢဝ်ၶိုၼ်းဝၼ်းမိူဝ်ႈၽုၵ်ႈၼႆႉၵေႃႈ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ၊ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ တႆႈၵၢင်ၼႂ်လႆႈၵၢင်ၶမ်ႈလီၼေႃႈ။ မႄႈလိမ်းမႄႈတႅင် ပုၵ်ႈၸေႃႇၵူဝ်းၵႂၢႆႇ ႁူမ်ႈႁွမ်းပွင်လႆႈ တီႈသႅင်ႇ ထွပ်ႉပႃႇပိူဝ်ႇ တီႈပဵၼ်ႁပ်ႉၵိၼ်ၸၢင်ႈ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ယူႇႁိမ်းၸမ်ၵၼ်တင်း ၸဝ်ႈပေႃႈသၢၼ် ၸဝ်ႈပေႃႈမႄႈမႃးလႆး ၸဝ်ႈမိူင်းမႄႈမႃးလႆးၼၼ်ႉၶႃႈ ယူႇႁိမ်းၼၼ်ႉၼေႃႈ။ သႅင်ႇၵႅတ်းၶူၼ်ႁူဝ်မၼ်းၼမ်ၼႃႇ ပီႈၼွင်ႉႁဝ်းၶႃႈ။ ပေႃးၼႂ်းဝဵင်းၵဵင်းမႆႇၶႃႈ ပေႃးတေၵႂႃႇတီႈၵျွင်းၵေႃႈ ႁူမ်ႈႁွမ်းပွင် ပုၵ်ႈၸေႃႇၵူဝ်းၵႂၢႆႇ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇ ယူႇလုၵ်ႈတီႈႁႃႈ ႁွင်ႈတီႈႁႃႈ လုၵ်ႈတၢင်းၼႂ်းသုတ်းၶႃႈ။ ဢၼုမေႃးတၼႃႇ သႃႇထု ၸွမ်းၸဝ်ႈတႃႇၼ တၢင်းလီၵွင်းမူးၵုသူဝ်ႇ ၸိုဝ်ႈဝႃႈ ၼၢင်းဢူၼ်း ၵႃႇတိပ်ႉၶႃႈ ႁူမ်ႈလူၺ်ႈၼႃႈႁိူၼ်းတႃယေး ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ၽွင်းပိတ်ႉၸေးဝတ်ႉထု ငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ 200 ဝၢတ်ႇ။ ဢၼုမေႃးတၼႃႇ သႃႇထု ၸွမ်းၸဝ်ႈတႃႇၼ ၸဝ်ႈဝေႇယႃႇဝိၸ်ႉၸ ၸဝ်ႈတၵႃႇၶႃႈ။ ဢၼ်ၼႆႉၵေႃႈ ႁူမ်ႈလူၺ်ႈၽယွင်းတႅင်ႇ မွၵ်ႇယႃႈၶဝ်ႈတႅၵ်ႇ ၸိုဝ်ႈဝႃႈ မႄႈထဝ်ႈယၢႆးမွၼ်း ၼၼ်ႇတ ႁူမ်ႈလူၺ်ႈၼႃႈႁိူၼ်းတႃယေး ပီႈၼွင်ႉတၢင်းတူၼ်ပဝ်ႇ သၼ်ၵမ်ပႅင်ၶႃႈ ယူႇဝၢၼ်ႈၸၼ်ယႃလၵ်း ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝတ်ႉထု ငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ 102 ၶၼ် ၵဝ်ႈပျႃး 129 ဝၢတ်ႇ။ သႃႇထု ဢၼုမေႃးတၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမိူင်းတႆးၶႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵုင်ႇ မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင် ပုၵ်ႈၸေႃႇၵူဝ်းၵႂၢႆႇ ႁူမ်ႈႁွမ်းပွင် တီႈလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉ ဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ၵေႃႈ ၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ်ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼုတ်ႉ ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း ပီႈၼွင်ႉတၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ မိူင်းတႆးပွတ်းႁွင်ႇ ပူႇၸေႃႇၵူဝ်းၵွႆႇ ႁူမ်ႈႁွမ်းပွင် တီႈတၢင်ႉယၢၼ်းၶႃႈ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉၵဝ်ႈဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ မိူဝ်ႈၽုၵ်ႈပဵၼ်ဝၼ်းသွၵ်ႉၵျႃႇ ဝၼ်းသုၵ်း ထီႉ 28 ၼႂ်းလိူၼ်ႁူဝ်ထီႉ 2 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃးလိူၼ်သီႇမႂ်ႇ ၶိုၼ်ႈ 2 ၶမ်ႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ သၵ်ႉၵရဵတ်ႈပီတႆး 2119 ၼီႈ ပီဢင်းၵိတ်ႉ 2025 ပီၵေႃးၸႃႇ 1386 ၶု မိူဝ်ႈလဵဝ်ပဵၼ်ပီၼၵႃးငူးယႂ်ႇၶႃႈ။ ၸိူဝ်ႉၸၢတ်ႈၵိူတ်ႇပီၼၵႃးငူးယႂ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၵျွင်းဝတ်ႉၽြႃးသိင် ၵႄႈၵၢင်ဝဵင်းၵဵင်းမႆႇ တီႈႁဝ်းပူႇၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉၵၼ်ၶႃႈ။ မိူဝ်ႈၽုၵ်ႈပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်း တႃႇတီႈတေတႆႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တႆႈဢဝ်ၶိုၼ်းမိူဝ်ႈၽုၵ်ႈၶႃႈ။ မိူဝ်ႈၽုၵ်ႈတၢင်းတီႈဢမ်ႇလီ တူၵ်းယူႇတီႈၼွၼ်း ဢမ်ႇလီတေၸႃႉ ဝၢႆႇႁူဝ်တီႈၼွၼ်း ၶၢႆႉတီႈၼွၼ်း တီႈယူႇတီႈၵိၼ်တီႈသဝ်း ဢမ်ႇလီၵႂႃႇတႃႇၽၢႆႇတၢင်း ၸွမ်းဢဝ်ငိုၼ်းၶမ်း ဢုတ်ႉၸႃႇပိတ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင်ယူႇၼႃႈၽၢႆႇတၢင်းတူၵ်း ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႈသၢမ် ၸိုဝ်ႈမရၼယုၵ်ႉ ဢမ်ႇလီယုၵ်ႉၶၢႆႉတီႈယူႇတီႈၵိၼ်ၶႃႈ။ မၼ်းမူၺ်ႉလွင်ႈၼမ်ႉ ဢမ်ႇလီတေၸႃႉႁဵတ်းၽၢႆၼမ်ႉ ၵႂႃႇတႃႇပႆတၢင်းတၢင်းၼမ်ႉ ၶုတ်းၼမ်ႉမေႃႇ ၼမ်ႉႁွင်ႇ ၼမ်ႉၼွင် တွၵ်ႇၼမ်ႉဢဝေႇၸိ ဢမ်ႇလီႁဵတ်းၶႃႈ။ ၶွၼ်ၽႂ်ပၢႆႈႁွင်ႉၶွၼ် ၶွၼ်မႃ ၽီၵိၼ်မႃ မိူဝ်ႈၽုၵ်ႈဢမ်ႇလီတေၸႃႉ သိုဝ်ႉမႃမႃးလဵင်ႉ ၸႃႉၸိူဝ်းၼႆႉလီငိူင်ႉဝႄႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ႁိတ်းႁႅၵ်ႈတႄႉ ပဵၼ်ပုၼ်ႈၽွၼ်းလီၼႃႇ။ တၢင်းႁိူင်း ပိုင်ႈသႂ်ႇၽႃႉတီႈသႅင် ၶိတ်ႉတူၵ်းသႂ်ႇၼင်ႇပၢတ်ႈ သီႇသီႇၼႃႈမိူင်း ပဵၼ်ပုၼ်ႈၽွၼ်းလီမဝ်ၵႃႈ ပဵၼ်ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း။ ဢမ်ႇၸႂ်ႈဝၼ်းလူႉဝၼ်းသုမ်း ၶိင်ႇၼႃႇလီၵွင်းမွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႈ 24 ၸိုဝ်ႈဝႃႈ တေႇဝီႇယၢမ်း ယၢမ်းပဵၼ်မင်ႇၵလႃႇ တႃႇယွၼ်းတၢင်းၸွႆႈထႅမ် တေႃႇသြႃႇသမႃး ၽူႈယႂ်ႇၵူၼ်းလူင် ပူႇၵႄႇပူႇၵၢင်ႉ ဢုၵ်ႉၵထ ပေႃႈလဵင်ႉမႄႈလဵင်ႉ ပၢင်ဢဝ်ၽယွင်း ဝႃႇၸႃႇသထေး ႁိူၼ်းယေးငိုၼ်းၶမ်း ၼမ်တႃႇသီႇသူပ်း လၽွႆးဝူဝ်း ၵိၼ်ၼမ်ႉၼူမ်းသိူဝ်ၼူ ၵိၼ်ၼမ်ႉၼူမ်းမႅဝ်း ၵိုၵ်းၼိူဝ်ႉၵိုၵ်းတူဝ်သေလႄႈ ပဵၼ်ပုၼ်ႈၽွၼ်းလီၼႃႇ။ တႃႇယွၼ်းတၢင်းၸွႆႈထႅမ် မဵတ်ႉတႃႇဢီးလူ တေႃႇၽူႈယႂ်ႇၵူၼ်းလူင် လွင်ႈၽုၵ်ႇသွမ်း ဢဝ်လုၵ်ႈဢဝ်ႁူၺ်ႇ ၶႅမ်ႉၼႃႇ သႂ်ႇၽုၼ်ႇသႂ်ႇပုၺ် တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်ႇပႃး ပဵၼ်ဝၼ်းမႁႃႇသလေႃးၵ ၸိုဝ်ႈဝႃႈၵွင်လူဝ်။ ဢၼ်ၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ လွၼ်ပူၵ်ႇယူႇၸမ်ၵွင်လူဝ်ၽိုၼ်း ယဝ်ႉၵေႃႈ တေၸႃႉၼုင်ႈၶူဝ်းလဵင်းမႂ်ႇၵေႃႈလႆႈလီၶႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈလႆႈလီ။ သိုဝ်ႉလူတ်ႉလႃးၵႃးၶီႇ လဵင်ႉၸဝ်ႈတီႈၸဝ်ႈတၢင်း မိူဝ်ႈၽုၵ်ႈၼႆႉ ၶႅမ်ႉလီၼႃႇ။ တႃႇပုၼ်ႈပုၼ်ႈၽွၼ်း မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈတေပဵၼ်ပုၼ်ႈၽွၼ်းလီ ၼႂ်းဝၼ်းသွၵ်ႉၵျႃႇ ဝၼ်းသုၵ်း ထီႉ 28 ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တေႃႈၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီ ႁႂ်ႈလႆႈႁူပ်ႉထူပ်းတၢင်းမၢၵ်ႈမီး ႁႂ်ႈၸဝ်ႈလႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ ၶေႃႈယွၼ်းသူးတွင်းထိုင် သၼ်ႇတၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း တေလႆႈယွၼ်းသူးတွင်းထိုင် ဢထိတ်ႉထၢၼ်ႇ မိူဝ်ႈလႆႈၽိတ်ႈပၢင်း ပူႇၸေႃႇၵူဝ်းၵွႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ်မႃး ၵူဝ်းၵွႆႇၽႆးၸပ်းတဵၼ်းတႆႈ ႁႂ်ႈလႆႈၼင်ႇသၼ်ႇတၵၢင်ၸႂ် ဢလူဝ်ႇၽႂ်မၼ်းသေလႄႈ ပၵ်းပိူင်ယိူင်းမၢႆ ၶႅၼ်းဝႆႉၸမ်ၵႆတၢၼ်ႇလႂ် ႁႂ်ႈၸဝ်ႈလႆႈၵႂႃႇႁွတ်ႈၵႂႃႇၽႅဝ်သေလႄႈ ႁွတ်ႈၽႅဝ်ယဝ်ႉၼႆၵေႃႈ ႁႂ်ႈလႆႈၸႂ်ႉၸၢမ်ႁပ်ႉၶႃႈမဝ် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်ပေႃးလႆႈပဵၼ်ၶိင်းသထေးၼၢႆးသထေးၽူဝ်မေး ႁႂ်ႈလႆႈပဵၼ်ပေႃႈၶမ်းမႄႈ ႁႂ်ႈလႆႈပဵၼ်ပေႃႈၶမ်းမႄႈၶမ်း ပေႃႈသၢင်ႇမႄႈၸၢင်ႉ လူင်းဢလၢင်းလွင်ႈလႂ် ႁႂ်ႈလႆႈမီးဢမျၢတ်ႈၼမ်တွၼ်း ပုၼ်ႈၽွၼ်းသႅင်ၽႆး တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် မျႃႉထွၵ်ႈမျွၵ်ႈပၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃႇမႃႉ မျႃႉသျႃႇမျႃႉ မျွၵ်ႈသျႃႇမျွၵ်ႈ ထွၵ်ႈသျႃႇထွၵ်ႈ ဢွင်ႇသျႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ၵိူတ်ႇဢွၵ်ႇပဵၼ်ၵူၼ်းမႃး ထူပ်းၺႃးၸီႉၼႃႇ ၼႂ်းမိူင်းၶူင်းၵၢင်ၼႆႉ ၵိူတ်ႇဢွၵ်ႇပဵၼ်ၵူၼ်းမႃး ထူပ်းၺႃးၸီႉၼႃႇ ၼႂ်းမိူင်းၶူင်းၵၢင်ၼႆႉ ဢမ်ႇပဵၼ်လႆႈဢမ်ႇမီး ငိုၼ်းၸွမ်းလႆႈတဵမ်ထူၼ်ႈ ၵူၼ်းမီးၸိူင်ႉၼင်ႇၶဝ် ၵိူတ်ႇဢွၵ်ႇပဵၼ်ၵူၼ်းမႃး ထူပ်းၺႃးၸီႉၼႃႇယဝ်ႉ။ ၸိူဝ်းႁဝ်းၵူၼ်းၽၢၼ်ၼႆႉ ဢမ်ႇပဵၼ်လႆႈဢမ်ႇမီး ငိုၼ်းၶမ်းၵေႃႈဢမ်ႇႁၼ် ၵူၼ်းမဵဝ်းၸိူင်ႉၼင်ႇႁဝ်း ဢၼ်ၵဝ်ပႆႇႁူႉ ယင်းမီးတင်းၼမ် ၵႂၢမ်းၵူၼ်းၽၢၼ်ဢမ်ႇၵႃး ၼႃႈလဵၵ်ႉၼႃႈယႂ်ႇ ၶဝ်မေႃၸွမ်းဢုပ်ႇလၢတ်ႈ ၵွပ်ႈပိူဝ်ႈမၢၵ်ႇႁိၼ်ၽူး ၼမ်ႉဢမ်ႇတဵမ်ၵူင် မၼ်းၸိုၼ်ႈမီးသဵင်ႈယၢဝ်း ၵိူတ်ႇဢွၵ်ႇ